ပုၼ်ႈတႃႇတေမႃး တေႇသၼႃႇတြႃးပၼ် ယေႃးၵီႇ ၶိင်းၼၢႆးယိင်းၸၢႆးၶဝ် ပေႃးလႆႈတုင်းထွမ်ႇ ၵဵပ်းသွမ်ႇ ၼႂ်းဢူၵ်းၼႂ်းၸႂ် သိုဝ်ႈၽႂ်တၼ်းမၼ်းၼၼ်ႉၼႆ ၸွမ်းၼင်ႇဝႃႈ ၼႂ်းၶၢဝ်းတၢင်း 2004 ၼႆႉ ၸဝ်ႈယိူင်းဢၢၼ်း တေႁေႃးတြႃး မင်ႇၵလႃႇ 38 ပိူင် ဝႃႈၸိူင်ႉၼႆလႄႈ ဢၼ်ၸဝ်ႈႁေႃးမႃး တီႈတၢင်ႉယၢၼ်းႁေ သမ်ႉသိုပ်ႇႁေႃး မူႇၸေႊႁေ ၶိုၼ်းၵႂႃႇႁေႃးထႅင်ႈ လႃႈသဵဝ်ႈႁေ ၼၼ်ႉ ပႆႇတၼ်းၶွတ်ႇယွတ်ႈမၼ်း တိုၵ်ႉၽႅဝ် မင်ႇၵလႃႇ 33 ၼႆႉ ၸွမ်းၼင်ႇဝႃႈ မင်ႇၵလႃႇ 33 ၼၼ်ႉ ဢရိယသၸ်ႉၸၼ တသ်သၼမ်ႇ ဢေႇတမ်ႇ မင်ႇၵလမုတ်ႉတမမ်ႇ လွင်ႈလူၺ်ႈ ႁူႉၸၵ်း ဢရိယသၸ်ႉၸႃႇၼၼ်ႉၼႆႉ ဢၼ်ၼႆႉ ၶဝ်ႈပဵၼ် မင်ႇၵလႃႇတြႃးယဝ်ႉၼႆႉ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် ၸိူဝ်းသူၵေႃႈႁဝ်းႁႃး ၵၢၼ်ဢၼ်ႁဝ်းမႃးႁဵတ်းသၢင်ႈႁၢင်ႈပွင်ယူႇ ၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉၼႆႉ ပေႃးတေမႃးထတ်းတူၺ်း ၶိုၼ်ႈတူၺ်း ၶွၼ်ႈတူၺ်း ပေႃးၼႆၸိုင် ၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉ ပဵၼ်ၵၢၼ်သင်ၼႆ ပဵၼ်ၵၢၼ်ပုၼ်ႈတႃႇတေႁူႉၸၵ်း သၸ်ႉၸႃႇသီႇပႃး၊ ပဵၼ်ၵၢၼ်ပုၼ်ႈတႃႇတေႁူႉၸၵ်း ဢီႈသင်ၵေႃႈ ပဵၼ်ပုၼ်ႈတႃႇတေႁူႉၸၵ်း သၸ်ႉၸႃႇသီႇပႃး။ ၵွပ်ႈပိူဝ်ႈၸိူင်ႉၼႆ ဢရိယတသ်သၼ တသ်သၼမ်ႇၼႆႉ ပေႃးဝႃႈၶတ်းၸႂ်ႁူႉ ႁႂ်ႈႁူႉၸၵ်း သင်ဝႃႈႁူႉႁၼ် သၸ်ႉၸႃႇသီႇပႃး သၸ်ႉၸႃႇဢရိယႃႇ ၶဝ်ၸဝ်ႈႁူႉႁၼ်ၼၼ်ႉ ပေႃးဝႃႈၼႆၸိုင် ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇတြႃးယဝ်ႉဝႃႈၼႆ။ ဢရိယသၸ်ႉၸၼ ဢရိယသၸ်ႉၸႃႇဝႃႈ သၸ်ႉၸႃႇၽႂ်ၵေႃႈ ဢရိယသၸ်ႉၸႃႇ မၼ်းၸိုဝ်ႈပုထုၸၼ်ႇသၸ်ႉၸႃႇ။ ဢၼ်ဝႃႈပဵၼ်ပုထုၸၼ်ႇၶဝ်ၼႆႉ ၼႂ်းၵႃႈသၸ်ႉၸႃႇသီႇပႃးၼႆႉ ပုထုၸၼ်ႇၼႆႉ ၵူၺ်းႁူႉသွင်ပႃးဝႆႉ၊ ႁူႉလၢႆပႃးဝႆႉၵေႃႈ ဢၼ်ပုထုၸၼ်ႇႁူႉၼၼ်ႉ ႁူႉၸၵ်းဝႃႈ တုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇႁေ သွင်ဢၼ်ၵူၺ်း။ ၶဝ်ႁူႉလၢႆဢၼ်ၵေႃႈ ၼၼ်ႉပဵၼ် တုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇ ၼႆႉပဵၼ်တၢင်းႁူႉၽႂ်ၼႆ တၢင်းႁူႉပုထုၸၼ်ႇ။ တၢင်းႁူႉၽႂ်ၵေႃႈ တၢင်းႁူႉပုထုၸၼ်ႇ။ တၢင်းႁူႉသွင်ဢၼ်ၼႆႉတႄႉ ၼႆႉဢမ်ႇပႆႇၶဝ်ႈပႃးၼႂ်း မင်ႇၵလႃႇ 33 ၼႆဝႃႈ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈတႄႉ ဢရိယသၸ်ႉၸၼ တသ်သၼမ်ႇ တေလႆႈႁူႉႁၼ်သၸ်ႉၸႃႇ ဢရိယသၸ်ႉၸႃႇ သီႇပိူင်သီႇပႃးၼႆႉ တေလႆႈႁူႉပႃးသင်ၼႆ တေလႆႈႁူႉပႃး မၵ်ႉၵသၸ်ႉၸႃႇလႄႈ ၼိရေႃးထသၸ်ႉၸႃႇ။ တေလႆႈႁူႉပႃးဢီႈသင်လႄႈဢီႈသင်ၵေႃႈ မၵ်ႉၵသၸ်ႉၸႃႇလႄႈ ၼိရေႃးထသၸ်ႉၸႃႇၼႆႉ။ ၵမ်းၼႆႉ ဢၼ်ဝႃႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇ ၼႂ်းၵႃႈသၸ်ႉၸႃႇသီႇပႃးၼႆႉ ပေႃးႁဝ်းမႃးလၢတ်ႈၽၢႆႇတႆးၼႆႉ ပဵၼ်သင်ၼႆ ငၢႆႈငၢႆႈၵူၺ်းၵေႃႈ ယေႃးၵီႇႁဝ်းၶဝ် ဢွၼ်ၵၼ်ဝႃႈၸွမ်း ပဵၼ်လု ႁူႉၸႅင်ႈ ႁႅင်ႈယူတ်း မူတ်းယဵၼ်၊ ပဵၼ်လု ႁူႉၸႅင်ႈ ႁႅင်ႈယူတ်း မူတ်းယဵၼ်၊ ပဵၼ်လု ႁူႉၸႅင်ႈ ႁႅင်ႈယူတ်း မူတ်းယဵၼ်။ ဝႃႈတူၺ်းပွၵ်ႈၼိုင်ႈ။ ပဵၼ်လု ႁူႉၸႅင်ႈ ႁႅင်ႈယူတ်း မူတ်းယဵၼ်။ ၼႆႉပဵၼ်သၸ်ႉၸႃႇသီႇပႃး ၽၢႆႇတႆးႁဝ်း။ ဢၼ်ဝႃႈပဵၼ်လုၼႆႉ သၽေႃးဢၼ်ပဵၼ်မႃးယူႇတီႈတူဝ်ၶၼ်ႇထႃႇႁဝ်း တင်းမူတ်းတင်းသဵင်ႈ ၵႃႈပဵၼ်သၽေႃးတြႃး တင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ်သၽေႃးႁၢင်ႈၼႆႉ ပဵၼ်လုၵူၺ်း။ ပဵၼ်ႁၢင်ႈၵူၺ်းၵေႃႈ ပဵၼ်လုၵူၺ်း။ မႆႈၵေႃႈယဝ်ႉ ၵတ်းၵေႃႈယဝ်ႉ ၸဵပ်းၵေႃႈယဝ်ႉ ၶိုၼ်ႈၵေႃႈယဝ်ႉ ၵူၼ်ႉၵေႃႈယဝ်ႉ မူၺ်ႈၵေႃႈယဝ်ႉ ၼဵတ်းၵေႃႈယဝ်ႉၼႆႉ ဢၼ်ၼႆႉပဵၼ်သၽေႃးတြႃးၸိူဝ်းၼႆႉၼႆႉ ပဵၼ်သၽေႃးတြႃးပဵၼ်လုၵူၺ်း။ ဢၼ်သၽေႃးပဵၼ်လုၼႆႉ ႁွင်ႉဝႃႈႁင်ၼႆ ပေႃးဢဝ်သၸ်ႉၸႃႇမႃးထတ်းတူၺ်းၼႆ ၼႆႉပဵၼ်တုၵ်ႉၶသၸ်ႉၸႃႇ။ ပဵၼ်သၸ်ႉၸႃႇဢီႈသင်ၵေႃႈ တုၵ်ႉၶသၸ်ႉၸႃႇ။ ၵမ်းၼႆႉ ဢၼ်ဝႃႈႁူႉၸႅင်ႈၼႆႉ ၸွမ်းၼင်ႇမၼ်းပဵၼ်တုၵ်ႉၶသၸ်ႉၸႃႇၼၼ်ႉ ယေႃးၵီႇႁဝ်းၶဝ် ၼင်ႈၵႂႃႇၼႆႉ ယူႇၼိမ်ၼိမ်ဢေႃႈ၊ ၼင်ႈယႂ်ႇႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်မၢၵ်ႈၼႆ ဢဝ်သတိႁေ ပႂ်ႉတူၺ်း ပႂ်ႉတူၺ်းမၼ်း ႁူႉၸႅင်ႈ ႁူႉၸႅင်ႈမၼ်းယူႇၼၼ်ႉ မၼ်းပဵၼ်မႃးၵမ်းလႂ် ႁူႉၸွမ်း ႁူႉၸွမ်း။ လွင်ႈဝႃႈမၼ်းၵိုမ်းႁေ ႁူႉၸွမ်း ႁူႉၸွမ်း၊ လွင်ႈဝႃႈမၼ်းလူႉလူႉလႅဝ်လႅဝ်ၵႂႃႇ ႁဝ်းႁူႉၸွမ်း ႁူႉၸွမ်းၼၼ်ႉၼႆႉ ၼႆႉၶဝ်ပဵၼ်မၵ်ႉၵသၸ်ႉၸႃႇ။ ပဵၼ်ၼင်ႇၵေႃႈ မၵ်ႉၵသၸ်ႉၸႃႇ။ ႁူႉၸႅင်ႈၼႆႉ မၼ်းပွင်ႇဝႃႈပဵၼ်ၺၢၼ်ႇ ႁဝ်းႁူႉၸႅင်ႈၼႆႉ ၼႆႉပဵၼ်မၵ်ႉၵသၸ်ႉၸႃႇ။ ပဵၼ်သၸ်ႉၸႃႇဢၼ်လႂ်ၵေႃႈ မၵ်ႉၵသၸ်ႉၸႃႇၼႆႉ ပဵၼ်လုႁူႉၸႅင်ႈၼႆႉ ၵမ်းၼႆႉသမ်ႉမႃးႁႅင်ႈယူတ်းၼႆႉ ဝႃႈၵေႃႈ ႁႅင်ႈယူတ်းၼႆႉ သမ်ႉပဵၼ်ဢီႈသင်ႁႅင်ႈယူတ်းလႃႇၼႆႉ ၸွမ်းၼင်ႇဢၼ်ပဵၼ်ဢၼ်လုၼၼ်ႉ ပေႃးဝႃႈႁဝ်းဢဝ်ၺၢၼ်ႇႁဝ်းႁူႉၸႅင်ႈၼႆ ၸိူဝ်းပဵၼ်တၼ်ႇႁႃႇၵိလေႇသႃႇ ဝူတ်ႈဝၼ်းလင်ၸိူဝ်းၼၼ်ႉ ဢၼ်တေပၼ်ပဵၼ် ဢၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈ ဢၼ်တေပၼ်ပဵၼ်သမ်ႇသရႃႇ ယိုၼ်းယၢဝ်းၶၢဝ်းႁိုင်ၵႂႃႇမိူဝ်းၼႃႈၼၼ်ႉ ဢၼ်ၼႆႉတေႁႅင်ႈယူတ်းၼႆ။ ဢၼ်ၼႆႉပဵၼ်သၽေႃးႁင်ၼႆ သမုတယသၸ်ႉၸႃႇၼႆႉ တေႁႅင်ႈယူတ်းဝႃႈ။ သၸ်ႉၸႃႇဢၼ်လႂ်တေႁႅင်ႈယူတ်းၵေႃႈ သမုတယသၸ်ႉၸႃႇၼႆႉ တေႁႅင်ႈယူတ်းၼႆ ၸင်ႇဝႃႈ ပဵၼ်လူႉႁူႉၸႅင်ႈႁႅင်ႈယူတ်းၼႆ။ ပေႃးဝႃႈ သမုတယသၸ်ႉၸႃႇ ႁႅင်ႈယူတ်းယဝ်ႉၼႆ သမ်ႉတေပဵၼ်သင်မႃးၼႆ မူတ်းယဵၼ်။ ဢီႈသင်သမ်ႉတေမူတ်းယဵၼ်ၼႆ တုၵ်ႉၶတေမူတ်းယဵၼ်ဝႃႈ။ ဢီႈသင်တေမူတ်းယဵၼ်ၵေႃႈ တုၵ်ႉၶတေမူတ်းယဵၼ်။ သမုတယသၸ်ႉၸႃႇၼႆႉ မၼ်းပဵၼ်လွင်ႈတၢင်းမၼ်း ၼေႃႈ။ ပေႃးဝႃႈလွင်ႈတၢင်းမၼ်းႁႅင်ႈမူတ်းယဝ်ႉၼႆ ၽွၼ်းမၼ်းတႃႇတေပၼ်ၼၼ်ႉၵေႃႈ မၼ်းဢမ်ႇမီးယဝ်ႉလႄႈ တုၵ်ႉၶတင်းသဵင်ႈၼႆႉ တေမူတ်းယဵၼ်ၼႆ ဢၼ်ၼႆႉပဵၼ်ၼိရေႃးထသၸ်ႉၸႃႇ။ ပဵၼ်သၸ်ႉၸႃႇဢီႈသင်ၵေႃႈ ၼိရေႃးထသၸ်ႉၸႃႇၼႆ။ တႄႇဝႃႈႁဝ်းမႃးၸၵ်းၽႄတူၺ်း ပေႃးဢဝ်သၸ်ႉၸႃႇသီႇပႃးၼႆ မၼ်းပဵၼ်တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ မၵ်ႉၵသၸ်ႉၸႃႇ ၼိရေႃးထသၸ်ႉၸႃႇၼႆသေ တႃႇပေႃးဢဝ်ၵႂၢမ်းတႆးႁဝ်းဝႃႈလႄႈ ပဵၼ်လူႉႁူႉၸႅင်ႈ ႁႅင်ႈယူတ်းမူတ်းယဵၼ်ၼႆ သီႇဢၼ်ၼႆႉ။ ၼႂ်းတၢင်းႁူႉသီႇဢၼ်ၼႆႉၼႆႉ ပဵၼ်တၢင်းႁူႉၽႂ်ၼႆ တၢင်းႁူႉဢရိယႃႇၶဝ်ၸဝ်ႈ။ တၢင်းႁူႉၽႂ်ၵေႃႈ ဢရိယႃႇ။ ပုထုၸၼ်ႇတႄႉ မၼ်းဢမ်ႇႁူႉၸၵ်း မၵ်ႉၵသၸ်ႉၸႃႇၵေႃႈဢမ်ႇႁူႉ ၼိရေႃးထသၸ်ႉၸႃႇၵေႃႈဢမ်ႇႁူႉၼႆ ၶဝ်လုတ်ႈဝႆႉသွင်ဢၼ်ၼႆႉ ၼႆႉႁွင်ႉဝႃႈ တၢင်းႁူႉပုထုၸၼ်ႇ။ ပေႃးပဵၼ်ဢရိယႃႇၼႆတႄႉ တၢင်းႁူႉတေလႆႈမီးသီႇဢၼ် တေလႆႈမီးလၢႆဢၼ်ၵေႃႈ သီႇဢၼ်။ ပေႃးဝႃႈဢမ်ႇပႆႇႁူႉၸၵ်း ဢရိယသၸ်ႉၸႃႇၼၼ်ႉ ဢရိယတသၼ တသၼမ်ႇၼႆႉ ဢမ်ႇပႆႇပဵၼ်မင်ႇၵလႃႇလီ မင်ႇၵလႃႇမၢႆ 33 ၼႆႉ ဢမ်ႇပႆႇပဵၼ်လႆႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈဢမ်ႇပႆႇႁူႉၸၵ်းသၸ်ႉၸႃႇသီႇပိူင်ၼႆၼႆႉ ၵုမ်ႇၵႂႃႇယူႇၼႂ်းတုၵ်ႉၶႁေ သမုတယႁေၵူၺ်းၼႆ။ တေၵႂႃႇယူႇၼႂ်းလႂ်ၵေႃႈ တုၵ်ႉၶႁေ သမုတယႁေ ၸွမ်းသွင်သဵၼ်ႈၼႆႉမႃး တင်းသမ်ႇသရႃႇ ပီယၢဝ်းၶၢဝ်းႁိုင်ၼႆႉ ၵုမ်ႇၸွမ်းတၢင်းလၢႆသဵၼ်ႈၼႆႉ ၸွမ်းသွင်သဵၼ်ႈၵူၺ်း။ ၸွမ်းလၢႆသဵၼ်ႈၵေႃႈ သွင်သဵၼ်ႈ။ ဢၼ်လႂ်ဢၼ်လႂ်ၵေႃႈ ထၢင်ႇတေလီ၊ ဢၼ်လႂ်ဢၼ်လႂ်ၵေႃႈ ထၢင်ႇတေၵျႃႉ၊ ဢၼ်လႂ်ဢၼ်လႂ်ၵေႃႈ ထၢင်ႇပဵၼ်တီႈၵိူဝ်းလီၸႅတ်ႈၼႆ တၢဝ်းႁႃလူင်းၵႂႃႇ ႁဵတ်းႁႂ်ႈၽိတ်းၽိတ်းၽိူၼ်ၽိူၼ် မိတ်းမိတ်းမိူၼ်မိူၼ်ၼႆႉ ဢမ်ႇထိုင်လႆႈတီႈယွတ်ႈ ဢမ်ႇႁွတ်ႈလႆႈတီႈပၢႆသေပွၵ်ႈၼႆ ႁဵတ်းႁႂ်ႈၵိူတ်ႇတၢႆ ၵိူတ်ႇတၢႆ တၢႆၵိူတ်ႇ တၢႆၵိူတ်ႇ ဢမ်ႇႁႅင်ႈႁိူတ်ႇၼႆ ႁဵတ်းႁႂ်ႈ ယဝ်ႉၵႂႃႇၸၢတ်ႈလႂ်ၸၢတ်ႈၼၼ်ႉ ထုၵ်ႇလီမႆႈၵေႃႈမႆႈ ထုၵ်ႇလီႁႆႈၵေႃႈႁႆႈ။ ပေႃးတုၵ်ႉၶမႃးၼႆၵေႃႈ သမ်ႉႁႆႈႁႆႈႁွင်ႉႁွင်ႉႁေ ပေႃးၵျေႃႇမႃးၵေႃႈ သမ်ႉၸူမ်းသိူဝ်း သမ်ႉပေႃးလိုမ်းႁူဝ်မိူင်းပၢႆမႆႉ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸိူဝ်းသူၵေႃႈ ႁဝ်းဝႃႈ ႁဝ်းပိူင်လူင်မၼ်းတႄႉ ႁဝ်းလူဝ်ႇလႆႈႁူႉၸၵ်း ဢရိယသၸ်ႉၸႃႇၼႆ။ ပေႃးဢမ်ႇပႆႇႁူႉၸၵ်း ဢရိယသၸ်ႉၸႃႇၼႆၵေႃႈ ပဵၼ်သင်မႃးဢိတ်းၼိုင်ႈၵေႃႈ တုၵ်ႉၶတိၵ်းတိၵ်းယဝ်ႉ။ ၸွင်ႇတုၵ်ႉၶ ဢမ်ႇတုၵ်ႉၶ။ တုၵ်ႉၶ။ မီးသင်မႃးၵေႃႈ ႁဝ်းဢမ်ႇပႆႇမေႃဝႆႉဝၢင်းၸႂ်။ ၵႂႃႇထူပ်းလွင်ႈၶီၼႆၵေႃႈ ၵိုင်ႉၵၢင်ႉၶီ၊ ၵႂႃႇထူပ်းၺႃးလွင်ႈၸူမ်းသိူဝ်းၼႆၵေႃႈ ၵိုင်ႉၵၢင်ႉၸူမ်း။ ႁူဝ်ၸႂ်ပေႃးၶႂ်ႈငၢၵ်ႈတႅၵ်ႇၵေႃႈ မၼ်းပဵၼ်ၵႂႃႇၶီၵေႃႈၶီ ဢဝ်ႁူဝ်ၸႂ်သမ်ႉပေႃးၶႂ်ႈတႅၵ်ႇၵေႃႈပဵၼ်၊ ၸူမ်းၼႆၵေႃႈ ၸူမ်းၸူမ်း သမ်ႉပေႃးတၢႆလိုမ်းၵေႃႈ ၸၢင်ႈပဵၼ်။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ဢမ်ႇမီးသတိတြႃး ဢမ်ႇႁူႉၸၵ်းသၸ်ႉၸႃႇသီႇပိူင်ၼႆ မၼ်းပဵၼ်ၸိူင်ႉၼၼ်ၼႆ။ တႄႇဝႃႈ ႁဝ်းမႃးတူၺ်းၵူၼ်းၼႂ်းလေႃးၵၶူင်းၵၢင်ၼႆႉၼႆ ပေႃးဝႃႈ လုၵ်ႈလၢင်းလူႉႁၢႆတၢႆၵႂႃႇၼႆ ၸွင်ႇမႆႈၸႂ်ႁႃႉ ဢမ်ႇမႆႈၸႂ်။ မႆႈၸႂ် ဢူၵ်းပေႃးၶႂ်ႈတႅၵ်ႇလႅဝ် သမ်ႉပေႃးၶႂ်ႈယွင်ႇၵႂႃႇပဵၼ်ပွတ်းပဵၼ်တွၼ်ႈၼႆ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းပဵၼ်ဝႆႉ မီးဝႆႉသမုတယသၸ်ႉၸႃႇဝႆႉ။ ႁဝ်းဢမ်ႇမီးပႃးမၵ်ႉၵသၸ်ႉၸႃႇ၊ ႁဝ်းဢမ်ႇမီးပႃးသင်ၵေႃႈ ဢမ်ႇမီးပႃးမၵ်ႉၵသၸ်ႉၸႃႇ။ ဢၼ်ပဵၼ်သမုတယသၸ်ႉၸႃႇၼၼ်ႉၼႆႉ ႁဝ်းမိုတ်ႈမႃးႁၵ်ႉလူၺ်ႈ ၵေႃႉပဵၼ်ဢၼ်ႁဝ်းႁၵ်ႉၼၼ်ႉ ၵေႃႉပဵၼ်လုၵ်ႈလၢင်းႁဝ်းၼၼ်ႉ ႁဝ်းမိုတ်ႈမၵ်းႁၵ်ႉမၼ်းဝႆႉၼႆႉ ႁဝ်းထၢင်ႇဝႃႈ ပဵၼ်ၶွင်ၸဝ်ႈၵဝ်ႇတႄႉတႄႉၼႆၼႆႉ ၵိၼ်မႃး ႁဝ်းၵိၼ်မႃး ၵိူတ်ႇဢဝ်ၼႂ်းဢူၵ်း ၸူၵ်းဢဝ်ၼႂ်းသႆႈႁဝ်းမႃးၼႆႉ ပဵၼ်လုၵ်ႈၵဝ်ၼႆႉ ႁဝ်းယိုၼ်းဝႃႈ ပဵၼ်သမုတိ ႁဝ်းယိုၼ်းဝႃႈ ပဵၼ်ၶွင်ႁဝ်း ၶူဝ်းႁဝ်း ၶွင်ႁဝ်းတႄႉတႄႉဝႃႈဝႃႈၼႆႉ ႁဝ်းယိုၼ်းဝႆႉ။ ဢၼ်ယိုၼ်းဝႆႉၸိူင်ႉၼႆၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈ ဢၼ်ၼႆႉယိုၼ်းၽိတ်းဝႆႉ။ ယိုၼ်းပဵၼ်သင်ဝႆႉၵေႃႈ ယိုၼ်းၽိတ်းဝႆႉ။ ႁဝ်းမႃးထတ်းတူၺ်းတႄႉတႄႉၼႆႉ ႁဝ်းဝႃႈပဵၼ်လုၵ်ႈႁဝ်းလၢင်းႁဝ်းၼႆသေတႃႉၵေႃႈ တီႈတႄႉတႄႉမၼ်း မၼ်းဢမ်ႇၸႂ်ႈလႆႈ။ ၸွင်ႇတေၸႂ်ႈလႆႈ။ ပေႃးဢဝ်သၸ်ႉၸႃႇမႃးထတ်းတႄႉ မၼ်းဢမ်ႇၸႂ်ႈ။ ၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ ႁဝ်းဝူၼ်ႉတူၺ်းလူး။ သူၼ်ႇတဝၢင်း ႁဝ်းမီးဝႆႉလုၵ်ႈယိင်းသၢဝ်ၵေႃႉၼိုင်ႈၼႆႉ ႁဝ်းၵိၼ်းမၢင်ႇ ႁွပ်ႇႁွပ်ႇဢုမ်ႈဢုမ်ႈ ပိမ်ႇပိမ်ႇပႅင်းပႅင်း ၸဵမ်မိူဝ်ႈလဵၵ်ႉမိူဝ်ႈလႅင်ၼႆႉ ႁၵ်ႉႁွမ်မၼ်းမႃး ႁႃလဵင်ႉမၼ်းမႃး ဢမ်ႇပၼ်ယုင်းၶူပ်း ဢမ်ႇပၼ်မတ်ႉၵပ်း ဢမ်ႇပၼ်မႅင်းၸီး ဢွၼ်ၵၼ် ႁွပ်ႇႁွပ်ႇဢုမ်ႈဢုမ်ႈ လဵင်ႉလဵင်ႉ တေႃႇပေႃးယႂ်ႇမႃးၼႆႉ။ ယေႃး ဝူဝ်းမၼ်းယႂ်ႇမႃး ပဵၼ်သၢဝ်မႃးဢိတ်းၼိုင်ႈယဝ်ႉၼႆ မၼ်းဢမ်ႇပေႃးၶႂ်ႈထွမ်ႇၵႂၢမ်းႁဝ်းယဝ်ႉ။ ၸွင်ႇၶႂ်ႈထွမ်ႇ၊ ဢမ်ႇၶႂ်ႈထွမ်ႇ။ ပေႃးၵပ်းၵၢႆႇလူၺ်ႈမၼ်း ႁဝ်းဝႃႈပဵၼ်လုၵ်ႈႁဝ်းၼႆသေတႃႉ ပေႃးမၼ်းၵႂႃႇႁၼ်ၺႃးၸဝ်ႈမၼ်းၼႆ ဢမ်ႇၸႂ်ႈလုၵ်ႈႁဝ်းဢႃႈ။ ၸွင်ႇၸႂ်ႈဢႃႈ။ ႁဝ်းၵေႃႈဝႃႈမၼ်းၸိူင်ႉႁိုဝ်ၵေႃႈ မႂ်းယႃႇပေၵႂႃႇၸိူၵ်ႈဢၢႆႈၵေႃႉၼၼ်ႉ ၸွင်ႇမၼ်းၽွမ်ႉ။ ဢူႈမႄႈၵေႃႈ ၸွမ်းသၢၼ်ၶတ်း ၸွင်ႇလႆႈ။ ႁဝ်းဝႃႈလႄႈ ႁဝ်းယိုၼ်ႈဝႃႈပဵၼ်ၶွင်ႁဝ်းၼႆ တီႈတႄႉ မၼ်းဢမ်ႇၸႂ်ႈ ၸွင်ႇၸႂ်ႈ။ မၼ်းပဵၼ်ၶွင်ၽႂ်ၼႆ ပဵၼ်ၶွင်ၸဝ်ႈမၼ်းဝႃႈ။ ပဵၼ်ၶွင်ၽႂ် ၶွင်ၸဝ်ႈမၼ်း။ ပေႃးဝႃႈႁဝ်းဢမ်ႇၽွမ်ႉၼႆလႄႈ မၼ်းတေသၢၼ်ၶတ်းႁဝ်းဢေႃႈ၊ တေလၵ်ႉၶွင်တူၵ်းႁူးပတႅင်းဢေႃႈ ပၢႆႈၵႂႃႇၸွမ်းဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉမၼ်း ဢၼ်ပဵၼ်ၵေႃႉလႂ်မႃး ပဵၼ်ၸဝ်ႈၶွင်မၼ်းၼၼ်ႉၼႆ မီးၵျေးၸူးသင်ထၢၼ်ႇ မီးၵျေးၸူးယႂ်ႇၼမ်ထၢၼ်ႇ ပေႃႈမႄႈသေတႃႉၵေႃႈ မၼ်းၵႂႃႇၸွမ်းဢႃႈ၊ ၸွင်ႇၵႂႃႇၸွမ်း ၵႂႃႇၸွမ်း။ ၸင်ႇဝႃႈ ႁဝ်းသမ်ႉ ၵေႃႉပဵၼ်မႄႈၼႆႉ ၵေႃႉပဵၼ်ပေႃႈၼႆႉၼႆ သမ်ႉမႆႈၸႂ် ၸွင်ႇမႆႈၸႂ် မႆႈၸႂ်။ ၼႆႉႁဝ်းယိုၼ်ႈၽိတ်းဝႆႉၼႆ ၵွပ်ႈပိူဝ်ႈၸိူင်ႉၼႆ ၵပ်းၵၢႆႇလူၺ်ႈလုၵ်ႈလၢင်းမေးၼၢင်းႁဝ်းၼႆႉၼႆ ႁဝ်းၵူၺ်းႁူႉၸၵ်းသမုတယသၸ်ႉၸႃႇဝႆႉလႄႈ ႁဝ်းဢမ်ႇမီးမၵ်ႉၵသၸ်ႉၸႃႇလႄႈ ႁဝ်းလႆႈတုၵ်ႉၶ လႆႈသုၵ်ႉၸႂ် လႆႈႁူင်ႇၸႂ် လႆႈမႆႈၸႂ် လႆႈႁွၼ်ႉၸႂ် မၼ်းပဵၼ်ၸိူင်ႉၼႆၼႃႇ။ ႁဝ်းမႃးတူၺ်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ၼၢင်းယိင်းၵေႃႉၼိုင်ႈၼႆႉ ၼၢင်းၵိသႃႇၵေႃးတမီႇၼႆႉ ၸိုဝ်ႈမၼ်းၼၢင်းလႄႈ ၶဝ်လႆႈပဵၼ်ၶိူဝ်းၵေႃးတမီႇ။ ၵူၺ်းၵႃႈ မၼ်းၼၢင်းၼႆႉ သမ်ႉယွမ်သေႇသေႇဝႃႈၼႆ။ ပေႃးပဵၼ်ၵႂၢမ်းတႆးႁဝ်း လူဝ်ႇဝႃႈ ဢေးသေႇၼႆၼႃႇ။ ၼႃႇ ဢေးသေႇ ဢေးယွမ်ၼႆႉ ဢေးယွမ်သေႇ ဢေးယွမ်ပိင်ၼႆၵေႃႈ ဝႃႈၵမ်ႈၽွင်ႈၼေႃႈ။ ပေႃးၵူၼ်းႁဝ်းပီးၼႆႉ ပိူၼ်ႈသမ်ႉဝႃႈ ပီးပၵ်း ႁဵတ်းၼၼ်ၼႃႇ ၵႂၢမ်းတႆးႁဝ်း။ ပေႃးၵူၼ်းယွမ် ၵူၼ်းယွမ်ပိင် ၵူၼ်းယွမ်ပၢင်ၶၢင်ႈၼႆႉ။ ၼၢင်းၵိသႃႇၵေႃးတမီႇၼႆႉ မၼ်းၼၢင်းသမ်ႉယွမ်ၼႆႉ တမ်ႈတီႈမိူင်းသႃႇဝတ်ႉထိၼႆႉ သမ်ႉမီးသထေးႁိူၼ်းၼိုင်ႈ ၶူဝ်းၶွင်ဢုတ်ႉၸႃႇၶဝ် ၶူဝ်းၶွင်ဢုတ်ႉၸႃႇ ၵွင်ငိုၼ်းၶဝ်ၼႆႉ သမ်ႉမီးဝႆႉၵႃႈႁိုဝ်ၼႆ မီးဝႆႉပဵၼ် 40 ၵုတေႇ။ မီးလၢႆၵုတေႇၵေႃႈ 40 ၵုတေႇ။ ပေႃးပဵၼ်ၵႂၢမ်းပီႈၼွင်ႉတႆးလိုဝ်ႈလႄႈ ၶဝ်ဝႃႈမီး 40 တိုဝ်ႇၼႆႉ 40 တိုဝ်ႇၼႆႉ 1 တိုဝ်ႇၼႆႉ မၼ်းပဵၼ် 1 ၵုတေႇၼႆႉ ၶဝ်ဝႃႈ။ ဢၼ်ၼႆႉ ၸဝ်ႈၶဝ် ၸွမ်းၸဝ်ႈဝုၼ်းၸုမ်ႈၵႂႃႇလႄႈ ၵႂႃႇႁူႉၵႂၢမ်းၶဝ်မႃး ၶဝ်ဝႃႈမီး 1 တိုဝ်ႇ 3 တိုဝ်ႇ 40 တိုဝ်ႇၼႆႉ မီး 40 ၵုတေႇ မီး 40 တိုဝ်ႇ ၼႆႉ ၸွမ်းၼင်ႇဝႃႈ ၵၢမ်ႇဝၼ်းလင် ဢၼ်ဝႃႈၼႆႉ ဝူၼ်ႉယၢပ်ႇၸွမ်းဢႃႈ။ မဵဝ်းၵၢမ်ႇဢၼ်ဝႃႈၼၼ်ႉ ႁဝ်းဝူၼ်ႉၵေႃႈ မၼ်းဢမ်ႇၶိုတ်းလႆႈ ၸွင်ႇတေၶိုတ်းလႆႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈ ဢၸိၼ်ႇတိယၼႆႉ ၵၢမ်ႇၼႆႉ ဝူၼ်ႉၸွမ်း ဢမ်ႇၶိုတ်းလႆႈ ၼေႃႈ။ ၵၢမ်ႇၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ၸွင်ႇမၼ်းမိူၼ်ၵၼ်လႆႈ မိူၼ်ၵၼ်လႆႈ။ ၵေႃႉၼိုင်ႈၵႂႃႇယိူင်ႈၵေႃႉၼိုင်ႈၼႆႉၵေႃႈ မၼ်းဢမ်ႇပဵၼ်လႆႈၼႆ။ ၵမ်းၼႆႉ ၵၢမ်ႇသထေး 40 ၵုတေႇၼႆႉၼႆႉ သမ်ႉၸၢင်ႈၵႂႃႇပဵၼ်ၸိူင်ႉႁိုဝ်ၼႆ ၶူဝ်းၶွင်ၶဝ်ဢၼ်မီးဝႆႉၼၼ်ႉ ယူႇလၢႆလၢႆ ယဵၼ်းပဵၼ်ထၢၼ်ႇမီႈလမ်ၵႂႃႇမူတ်းဝႃႈ။ ယဵၼ်းပဵၼ်ထၢၼ်ႇမီႈပႅတ်ႈမူတ်း ၵႂႃႇၽုၺ်ႇလူၺ်ႈဢၼ်လႂ်ၵေႃႈ ပဵၼ်ထၢၼ်ႇမီႈပႅတ်ႈမူတ်းဢႃႈ။ ၶဝ်တင်းႁိူၼ်း တင်းႁေႃ တင်းႁိူၼ်း မႃးတူၺ်းၵေႃႈ ၵႂႃႇယိပ်းတူၺ်းၵေႃႈ လမ်ၽိုတ်ႉၽိုတ်ႉ ႁႂ်ႈပဵၼ်ထၢၼ်ႇမီႈပႅတ်ႈ။ ဢူဝ်ႈ ႁဵတ်းႁိုဝ်ၼႆ ႁဝ်းၼႆႉပဵၼ်သထေး ငိုၼ်းႁဝ်းၶမ်းႁဝ်း မီးဝႆႉၼႂ်းဢုမ်ၼႂ်းလိၼ်ၸိူဝ်းၼႆႉ တူၺ်းၼႆႉ ၶုတ်းတူၺ်းဢၼ်လႂ်ၵေႃႈ ယဵၼ်းပဵၼ်ထၢၼ်ႇမီႈပႅတ်ႈမူတ်းဝႃႈ။ ၶဝ်ၵေႃႈတူၵ်းၸႂ် ဢမ်ႇၸၢင်ႈဝႃႈႁိုဝ် ငဝ်းပႅတ်ႈၵမ်းဢႃႈ ၼေႃႈ။ ၶမ်းလႅင်ပဵၼ်ထၢၼ်ႇမီႈ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၶမ်းလႅင်ပဵၼ်သင်ၵေႃႈ ၶမ်းလႅင်ပဵၼ်ထၢၼ်ႇမီႈ ၸႂ်ဢမ်ႇၵီႈဢမ်ႇသိူဝ်းဝႃႈ ၸွင်ႇသိူဝ်းလႆႈဢႃႈ။ ႁဝ်းဝႃႈၼႆႉပဵၼ်ၶွင်ႁဝ်းၼႆသေတႃႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆ ၸွမ်းၼင်ႇၵၢမ်ႇတြႃးမီးဝႆႉၼႆ ဢဝ်ယဵၼ်းပဵၼ်ထၢၼ်ႇမီႈလမ်ၵႂႃႇပႅတ်ႈ။ ဢမ်ႇၸၢင်ႈႁဵတ်းႁိုဝ် ငဝ်း ၶမ်းလႅင်ပဵၼ်ထၢၼ်ႇမီႈၼႃႇ ဢမ်ႇၵီႈဢမ်ႇသိူဝ်းၼႆ ၸႂ်ၵေႃႈဢမ်ႇသိူဝ်း ၼႃႈၵေႃႈဢမ်ႇၵီႈဢမ်ႇသိူဝ်း ယူႇၼၼ်ႉ တႆးၵေႃႉသမ်ႉမႃးလႄႇ ႁဵတ်းသင် သထေးလူင်ၼႆႉ ႁဝ်းမႃးတူၺ်းၵူၼ်းၼၼ်ႉသူ ၵူႈပွၵ်ႈတႄႉ မူၼ်ႈမူၼ်ႈသိူဝ်းသိူဝ်းဝႆႉ ပွၵ်ႈၼႆႉ တူၺ်းၼႃႈသူ ၸင်ႇပေႉမႃးငဝ်း။ ၵူၼ်းႁဝ်းၼႆႉ ပေႃးဝႃႈမၼ်းမီးလွင်ႈတၢင်း မႆႈၸႂ်မႃးယဝ်ႉၼႆ ၼႃႈတႃမၼ်း ၸွင်ႇပိူင်ႈႁႃႉ ဢမ်ႇပိူင်ႈႁႃႉ။ ပိူင်ႈ မၼ်းမိူၼ်ၵဝ်ႇႁေဢိတ်းဢႃႈ။ ၵေႃႉယူႇသတိႁေတူၺ်းၼၼ်ႉလႄႈႁူႉ ၵေႃႉၼႆႉ ၼႃႈတႃမၼ်းပႅၵ်ႇပိူင်ႈဝႆႉ ႁဵတ်းသင်ပဵၼ်ႁိုဝ်သထေးၼႆ။ ၼႆႉ လီဢၢမ်းၼႃႇ သူၶႂ်ႈႁူႉဝႃႈ ၶူဝ်းၶွင်ဢုတ်ႉၸႃႇႁဝ်း 40 ၵုတေႇၼႆႉ ယဵၼ်းပဵၼ်ထၢၼ်ႇမီႈပဵၼ်မူတ်းဢိူဝ်ႈ။ တေလႆႈႁဵတ်းႁိုဝ်ၵေႃႈ ဢမ်ႇႁူႉၼႆ။ ဢေႃႈ ဝႃႈၼၼ်ၼႃႇ ပဵၼ်လူၺ်ႈဝၼ်းလင်သူၵႂႃႇၼႆ။ ၼႆ သင်ဝႃႈမီးၵူၼ်း ၵေႃႉဢၼ်မီးၵၢမ်ႇပႃႇရမီႇ ထုၵ်ႇလီလႆႈ ဢဝ်ယိပ်းဢဝ်တိုဝ်းၼၼ်ႉၼႆ မၼ်းတေဢမ်ႇႁၼ်ပဵၼ်ထၢၼ်ႇမီး မၼ်းတေပဵၼ် ႁၼ်ပဵၼ်ၶူဝ်းၶွင် ဢုတ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်းၵူၺ်းဢေႃႈၼႆ။ ပေႃးပဵၼ်ၼႆၼႆ တႆးၵေႃႉမၼ်းၸင်ႇဝႃႈ သထေးဢိူၺ်းၼႆ ၶူဝ်းငိုၼ်းမၼ်းၼၼ်ႉ ဢဝ်ဢွၵ်ႇမႃးႁေ မွၵ်ႈပေႇသွင်ပေႇ ဢဝ်မႃးပၢႆးဝႆႉၼႃႈႁိူၼ်းသူ ပၢႆးဝႆႉ။ ပိူၼ်ႈတေမႃးထၢမ် ႁဵတ်းသင် ပဵၼ်သထေးသမ်ႉၶၢႆထၢၼ်ႇမီးၼႆ။ သထေးသမ်ႉၶၢႆသင်ၵေႃႈ ႁဵတ်းသင် ပေႃႈသထေးလူင်သမ်ႉၶၢႆထၢၼ်ႇမီးၼႆ ၶၢႆၵႃႈႁိုဝ်ၼႆ ပိူၼ်ႈမႃးထၢမ်ၸိူင်ႉၼႆၼႆ။ သထေးလူင်သမ်ႉဝႃႈ ယႃႇပေၶၢႆ ၵေႃႈဢမ်ႇၶၢႆ ၶူဝ်းလၵ်းၶူဝ်းႁဝ်းလူင် ႁဝ်းၶႂ်ႈၶၢႆၵေႃႈယဝ်ႉ ဢမ်ႇၶၢႆၵေႃႈယဝ်ႉ မၼ်းလူဝ်ႇဝႃႈၸိူင်ႉၼႆၼႃႇ ၼႆဝႃႈၼႃႇ။ ၵူၼ်းဢၼ်မႃးတူၺ်း ၵေႃႉလႂ်ၵေႃႉလႂ်ၵေႃႈ မႃးတူၺ်းဝႃႈ ႁဵတ်းႁိုဝ် သထေးလူင်ၶၢႆထၢၼ်ႇမီး 1 ပေႇၵႃႈႁိုဝ်ၼႆ ႁဝ်းဢမ်ႇၶၢႆ ၶူဝ်းလၵ်းၶူဝ်းႁဝ်း သမ်ႉဝႃႈၸိူင်ႉၼႆဝႃႈ။ သမ်ႉပၢႆးထၢၼ်ႇမီးဝႆႉ ၵႃႈႁိူၼ်းၵူႈဝၼ်းဝၼ်း ႁဵတ်းၼၼ် ၵေႃႉၼိုင်ႈမႃးထၢမ် ၵေႃႉၼိုင်ႈမႃးထၢမ် ၽႂ်မႃးႁၼ်ၵေႃႈ သမ်ႉၵူၺ်းႁၼ်ဝႃႈ ပဵၼ်ထၢၼ်ႇမီးလမ်ၵူၺ်းဝႃႈ။ ႁၼ်ဝႃႈပဵၼ်ၼင်ႇၵေႃႈ ပဵၼ်ထၢၼ်ႇမီးလမ်ၽိုတ်ႉၽိုတ်ႉလူင်ၼႆ။ ထိုင်ၼင်ႇဝၼ်းၼိုင်ႈ ၼၢင်းၵိသၵေႃးတမီႇၼႆႉ ၶဝ်ၵေႃႈယၢမ်ႈပဵၼ်ၶိူဝ်းသထေးၵေႃႈ ၵူၺ်းၵႃႈ ၶဝ်ၵေႃႈၽၢၼ်ၵႂႃႇ မၼ်းၼၢင်းသမ်ႉလဵပ်ႈမႃးၽၢႆႇၼႃႈႁိူၼ်းသထေးၼႆႉ သမ်ႉမႃးႁၼ်သထေးၼင်ႈဝႆႉ ၼႂ်းတႃၼၢင်းၵိသၵေႃးတမီႇၼႆႉ သမ်ႉႁၼ်ထိုင်ဝႃႈၸိူင်ႉႁိုဝ်ၼႆ ဢူဝ်း ႁဵတ်းႁိုဝ် ပေႃႈလဵင်ႉသထေး ၶူဝ်းၶွင်လီၶွင်ငၢမ်းၼင်ႇၸိူဝ်းၼႆႉ ပိူၼ်ႈမႃးပၢႆးဝႆႉႁဵတ်းၼႆ ပိူၼ်ႈလူဝ်ႇသႂ်ႇႁႂ်ႈသိမ်းဝႆႉလီလီငၢမ်းငၢမ်းဢေႃႈ။ ယဝ်ႉၼႆ မႃးပႅတ်ႈဝေႇပႅတ်ႈႁၢင်ႈဝႆႉၸိူင်ႉၼႆ မၼ်းလၢႆ ပေႃႈလဵင်ႉသထေးဢိူၺ်း ၼႆ ၵေႃႈဝႃႈၸိူင်ႉၼႆဝႃႈ။ မိူဝ်ႈၼၢင်းဝႃႈႁင်ၵေႃႈၼႆ ဢေႃႈ ပေႃႈသထေးဢိူၺ်းၼႆ ၶူဝ်းငိုၼ်းၶမ်းဢုတ်ႉၸႃႇႁဝ်း ၵႅဝ်ႈသႅင်ငိုၼ်းၶမ်းၼႆႉ ပိူၼ်ႈလႃႈလီႈၵွင်ဝႆႉႁဵတ်းၼႆ ပိူၼ်ႈလူဝ်ႇသႂ်ႇ ဢႅပ်ႇ သႂ်ႇတင်းၵွင်ႇဢွၼ်ႇဝႆႉ သႂ်ႇတင်း ၵူႈၸိူဝ်ႉမဵဝ်း ပိူၼ်ႈလူဝ်ႇႁေႃႇႁေႃႇပုၵ်ႉပုၵ်ႉႁေ ပိူၼ်ႈလူဝ်ႇသိမ်းဝႆႉလီလီ ဢိူဝ်ႈ မဵဝ်းၼႆႉ ပေႃးၽူႈလၵ်ႉၵူၼ်းၸူၼ်ႁၼ် မၼ်းၵေႃႈၵျႃႉ ဝႃႈၸိူင်ႉၼႆဝႃႈ။ မိူဝ်ႈၼၢင်းႁၼ်ပဵၼ်ၸိူင်ႉႁိုဝ်ၼႆ ၶႃႈၼၢင်းႁၼ်ၼႆႉ ပဵၼ်ၶူဝ်းၵႅဝ်ႈသႅင်ငိုၼ်းၶမ်းဢေႃႈၼႆ မီးလႂ်ဢဝ်ၼႄၵေႃႈလူးၼႆ မၼ်းၼၢင်းၵေႃႈယိပ်းဢဝ်ၵမ်ၼိုင်ႈဢေႃႈ။ ၼႆႉၶႃႈၼႃႇ ပေႃႈသထေးၼႆ ဢဝ်ၵႂႃႇသႂ်ႇဝႆႉၼႂ်းမိုဝ်းသထေး။ ပေႃးပဵၼ်ၵႂႃႇၸိူင်ႉၼၼ်ၼႆ ဢၼ်ၼႆႉၸင်ႇတေပဵၼ်ၵႅဝ်ႈသႅင်ငိုၼ်းၶမ်းၵႂႃႇ။ ဢေႃႈ ပေႃးၼႆ မိူဝ်ႈၼၢင်းၼႆႉ ပဵၼ်ၵူၼ်းမီးၽုင်းၵၢမ်ႇပႃႇရမီႇ ထုၵ်ႇလီလႆႈယိပ်းတိုဝ်းဢဝ်ၼႆၼႆ ဢဝ်လႄႈ ဢဝ်မူတ်းလႄႈၼႆ ပေႃးမၼ်းၼၢင်းမႃးယိပ်းတူၺ်းၼႆၵေႃႈ ယဵၼ်ၶိုၼ်းယဵၼ်ပဵၼ်ၵႅဝ်ႈသႅင်ငိုၼ်းၶမ်းပဵၼ်မူတ်းဝႃႈ။ လုၵ်ႈယိင်းဢိူၺ်းၼႆ ဢၼ်ၼႆႉ ၵဝ်ၵေႃႈဢဝ်ဢွၵ်ႇမႃးၼႆ မိူဝ်ႈၼႆႉၵူၺ်းပဵၼ်မူႇၼႃမၼ်းၵူၺ်းဝႃႈ။ တၢင်းလင်ႁိူၼ်းမီးထႅင်ႈ မီးပဵၼ် 40 ၵုၵ်ႉတေႇ မိူဝ်ႈၼၢင်းၵႂႃႇတူၺ်းလူး ၸွင်ႇမိူၼ်ၼၼ်။ မၼ်းၼၢင်းၵႂႃႇတူၺ်းၼႆၵေႃႈ ဢူဝ်း ပဵၼ်ၵႅဝ်ႈသႅင်ငိုၼ်းၶမ်းမူတ်းတႄႉၼႆၼႆ။ ပေႃးမၼ်းၼၢင်းၵႂႃႇယိပ်းတူၺ်းၼႆၵေႃႈ ပဵၼ်ၵႅဝ်ႈသႅင်ငိုၼ်းၶမ်းပဵၼ်မူတ်း ပဵၼ်ထၢၼ်ႇမီးဝႃႈၵေႃႈမႃး။ ၵေႃႉပဵၼ်တႆးၵေႃႉမၼ်းၵေႃႈ သမ်ႉသင်ႇမၼ်းဝႆႉဝႃႈ သင်ဝႃႈမီးၵူၼ်းၵေႃႉၼိုင်ႈမႃးဝႃႈ မၼ်းပဵၼ်ၵႅဝ်ႈသႅင်ငိုၼ်းၶမ်းၼႆ သင်ၸိူဝ်ႉပဵၼ်ၵူၼ်းၸၢႆးၼႆၵေႃႈ မႂ်းဢဝ်ႁဵတ်းလုၵ်ႈၶူၺ်မႂ်းလႄႈဝႃႈ။ သင်ဝႃႈပဵၼ်ၼၢင်းယိင်းၼႆၵေႃႈ မႂ်းဢဝ်ႁဵတ်းလုၵ်ႈပႂ်ႉမႂ်းႁေလႃႈ ဝႃႈၸိူင်ႉၼႆ။ ဢိူဝ်ႈ လီယဝ်ႉၼႆ ႁဝ်းတေလႆႈဢိင်ပိုင်ႈမၼ်းၼႆ ၵႃႈတေလႆႈဢဝ်ႁဵတ်းဢဝ်ၼႆ။ ၽိူဝ်ႇၼၢင်းယွမ်ၼၢင်းသေၼႆၵႂႃႇၼႆ မၼ်းၵေႃႈ ၵႂႃႇယိပ်းၵေႃႈ ပဵၼ်ၵႅဝ်ႈသႅင်ငိုၼ်းၶမ်းမူတ်းၼႆၵေႃႈ ၸိူဝ်းဢဝ်မႃး မၼ်းထုၵ်ႇမိူဝ်းၼၢင်းယဝ်ႉၼႆ မႃးႁဵတ်းလုၵ်ႈယိင်းႁဝ်း ႁဵတ်းလုၵ်ႈပႂ်ႉႁဝ်းဢေႃႈၼႆ တင်းလုၵ်ႈၸၢႆးမၼ်း ဢဝ်ၵူပ်ႉၵူႈပၼ်ၵၼ်ပႅတ်ႈ။ ပေႃးဝႃႈမႃးၵူပ်ႉၵူႈဢဝ်ၼႆ မၼ်းၼၢင်းၼႆႉ သမ်ႉ တူဝ်ၶိင်းမၼ်းၼၢင်း သမ်ႉယွမ်ၼႃႇ၊ မၼ်းပဵၼ်မေႃႇတႄႇယူႇၼေႃႈ ဝႃႈၼၼ်ၼႃႇ။ တီႈလဵဝ် မေႃႇတႄႇၼႆႉ ပိူၼ်ႈၵျိူၵ်ႈမေႃႇတႄႇ ယွမ်ယွမ်ၶဝ်လႄႈၸႃႉ။ တီႈလဵဝ်ဝႃႈ မၼ်းပဵၼ်မေႃႇတႄႇ မေႃႇတႄႇၵၢပ်ႈပၢၼ်ၵေႃႈ မိူင်းၵလႃးၼႆႉ ၶဝ်သမ်ႉၸႂ်ႈ ၶဝ်သမ်ႉလူဝ်ႇပဵၼ်ၵူၼ်းဢုၺ်းဢုၺ်းပီးပီး ၶဝ်သမ်ႉၸင်ႇတေၵျိူၵ်ႈၸႂ်ၶဝ်ၼေႃႈ။ သင်ဝႃႈပဵၼ်ၼၢင်းယိင်းၼႆၵေႃႈ ၶဝ်သမ်ႉလူဝ်ႇႁႂ်ႈႁူးသၢႆလီ ပဵၼ်ႁူးလူင်ႁၼ်လိုၵ်ႉလိုၵ်ႉ မၼ်းၸင်ႇတေပဵၼ်မႄႈယိင်း ၶႅမ်ႉလႅပ်ႈၼႆႉ ၼႆႉပဵၼ်ဢယူႇၵလႃးႁဵင်တူႇၶဝ်ၼႃႇ ၶဝ်ဝႃႈၸိူင်ႉၼၼ်ၼႃႇ။ ယူႇလႄႈ ပေႃးတူၺ်းငဝ်းၵလႃးၼႆႉ ၶဝ်ၶႂ်ႈပွႆႇႁူးသၢႆလီၶဝ်ၼၼ်ႉၼႆႉ ၵွပ်ႈပိူဝ်ႈႁၢင်ႈ ၶဝ်ၶႂ်ႈၼႄလွင်ႈဝႃႈ ၶဝ်ပဵၼ်ၼၢင်းယိင်း ထွတ်ႈၼၢင်းယိင်းမျၢတ်ႈ ၼၢင်းယိင်းပဵၼ်မႄႈလုၵ်ႈဢွၼ်ႇ ပီႇပီႇသႃႇသႃႇၼႆႉ ၶဝ်ၶႂ်ႈၼႄၸိူင်ႉၼၼ် ၶဝ်ၼႄႁူးသၢႆလီၶဝ်။ မၼ်းၼၢင်းၼႆႉ သမ်ႉယွမ်းယွမ်းၽႅင်းၽႅင်း ဝႃႈၼႆၵူၺ်း။ သမုတ်ႉထၢၼ်ႇ ၽၢၵ်ႇမႆႉပူၵ်ႇ ပေႃးလူမ်းပဝ်ႇ ပေႃးတၼ်းတီႈလူမ်းၸိူင်ႉၼၼ်ၵႃႈ မၼ်းၼၢင်းသမ်ႉယွမ်းယွမ်း ၽူဝ်မၼ်းၵေႃႈ ၵွပ်ႈပိူဝ်ႈဝႃႈ ဢူႈမၼ်းဢဝ်ပၼ်ၼႆ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်၊ မၼ်းၵေႃႈ ၵႃႈလႆႈယူႇတိူဝ်ႉယူႇၸွမ်းၵႂႃႇႁဵတ်းၼၼ်။ ၵေႃႉပဵၼ်မႄႈမၼ်းၼႆႉၵေႃႈ ၼေႃႈ ၵေႃႉပဵၼ်ၶိင်းပုၼ်ႇၼၢႆး ဢၼ်ပဵၼ်ၽၢႆႇမႄႈမၼ်းၼႆႉ သမ်ႉၵျိူၵ်ႈလုၵ်ႈပႂ်ႉမၼ်း ဢမ်ႇပၼ်ၼႃႈလီသေပွၵ်ႈဝႃႈ။ လႆႈၵိၼ်ယွၼ်ႉပိူဝ်ႈမၼ်းဝႃႈၼႆသေတႃႉၵေႃႈ ၵွပ်ႈပိူဝ်ႈလုၵ်ႈပႂ်ႉမၼ်းဢမ်ႇႁၢင်ႈလီ ၵႂႃႇငိၼ်းၵႂၢမ်းပိူၼ်ႈသေၼႆႉ ၵေႃႈလႆႈလုၵ်ႈပႂ်ႉယွမ်လူင်း သင်သေၸိူင်ႉၼႆ မၼ်းၵေႃႈဢမ်ႇၶႂ်ႈၶၢမ်ႇ မၼ်းၵေႃႈဢမ်ႇႁၵ်ႉလုၵ်ႈပႂ်ႉမၼ်း။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်ၼႆ သမ်ႉလႆႈဢိင်ပိုင်ႈလုၵ်ႈပႂ်ႉမၼ်းၼႆ ၶဝ်ၵေႃႈလႆႈၶိုၼ်းပဵၼ်သထေး မီး 40 ၵုတေႇ ဝႃႈၸိူင်ႉၼႆ ယူႇၸွမ်းၵၼ်ၵႂႃႇ။ မၼ်းၼၢင်းၼႆႉၵေႃႈ ႁူႉဝႃႈပိူၼ်ႈပေႃးၼင်ႇႁိုဝ်မၼ်းၼႆ ၵူၺ်းၵႃႈ မၼ်းၼၢင်းသမ်ႉမီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈၵေႃႈမႆႈ ၵိူတ်ႇလဵင်ႉလုၵ်ႈမႃး ပဵၼ်လုၵ်ႈၸၢႆးဢွၼ်ႇၵေႃႉၼိုင်ႈ တိုၵ်ႉလီႁၵ်ႉလီပႅင်း။ မၼ်းၵေႃႈ ၽိူဝ်ႇဝႃႈမီးလုၵ်ႈလၢင်းယဝ်ႉၼႆ ၽႂ်ၽႂ်ၵေႃႈ သမ်ႉဢွၼ်ၵၼ်ႁၵ်ႉမၼ်းမႃးဝႃႈ။ ဢေႃႈ မၼ်းၼၢင်းၼႆႉ ပဵၼ်ၼၢင်းယိင်း မေႃမီးလုၵ်ႈၵူႈလူင် မၼ်းၶိုတ်းၵၢပ်ႈၶိုတ်းပၢၼ်ယူႇၼႆၼေႃႈ။ မၼ်းၵေႃႈၶဝ်ႈၶွင်ႇၼၢင်းယိင်းဢူႈ မၼ်းၵေႃႈမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈယဝ်ႉၼႆ လုၵ်ႈၸၢႆးၵေႃႈယႂ်ႇမႃး မေႃလၢတ်ႈ တွမ်တွမ်တႅမ်ႈတႅမ်ႈ ဢွမ်ဢွမ်ဢႅမ်ဢႅမ် မေႃပႆတွမ်ပႆတႅမ်ႈ သမ်ႉလီႁၵ်ႉလီပႅင်းပိူၼ်ႈဝႆႉ လုၵ်ႈၸၢႆးမၼ်း။ မၼ်းၼၢင်းၵေႃႈ သမ်ႉမီးသရေႇယွၼ်ႉပိူဝ်ႈသင်ၼႆ သမ်ႉမီးသရေႇယွၼ်ႉပိူဝ်ႈလုၵ်ႈၸၢႆးမၼ်းၼႆ မီးသရေႇယွၼ်ႉပိူဝ်ႈၽႂ်ၵေႃႈ ၼႆလုၵ်ႈၸၢႆးၼႆႉ သမ်ႉပဵၼ်လုၵ်ႈႁူဝ်ၼုမ်ႇ လုၵ်ႈႁူဝ်သၢဝ်ၼႆ မၼ်းၵေႃႈၸူမ်းၼႆ ၵႃႈမီးၵႃႈမၼ်းႁၵ်ႉ ၼႂ်းလုၵ်ႈၸၢႆးမၼ်းၼႆႉ မီးမႃးလုၵ်ႈၸၢႆး လုၵ်ႈႁူဝ်သၢဝ် ႁူဝ်ၼုမ်ႇမၼ်း ႁၵ်ႉႁၵ်ႉပႅင်းပႅင်းၼႆ ၵူၺ်းၵႃႈ မၼ်းၵေႃႈမိူၼ်ၸိူင်ႉၵႂၢမ်းတႆးႁဝ်းဝႃႈၼၼ်ႉၼႃႇ ႁၵ်ႉႁၵ်ႉပႅင်းပႅင်း ပႃႇႁဵဝ်ႈဢွၼ်ႇလႅင်ၸႅင်ႈႁႅင်း ဢၼ်ဝႃႈၼၼ်ႉၼေႃႈ။ မၼ်းၼၢင်းၵေႃႈႁၵ်ႉ ၵေႃႈပႆႇတၼ်းဢိမ်ႇ ပႆႇတၼ်းတိုၵ်းလႆႈ လုၵ်ႈၸၢႆးမၼ်း သမ်ႉၵိုင်ႉၵၢင်ႉ ပွင်တိုၵ်ႉမေႃပႆၼၼ်ႉ ပႆတွမ်တႅမ်ႈ ဢၼ်တိုၵ်ႉလီႁၵ်ႉၼၼ်ႉၼႆႉ လုၵ်ႈၸၢႆးမၼ်းၼၢင်းၼႆႉ သမ်ႉတၢႆၵႂႃႇပႅတ်ႈ။ ဝႃႈမၼ်းတၢႆယဝ်ႉၼႆ မၼ်းမႆႈၸႂ်ႁိုဝ် ၵိုင်ႉၵၢင်ႉတၢႆၵႂႃႇၼႆႉ မၼ်းဢမ်ႇယုမ်ႇတႃမၼ်းၼႃႇ။ မၼ်းတၢႆယူႇ လုၵ်ႈၸၢႆးၵဝ်ၼႆႉ မၼ်းတၢႆၵႂႃႇၼႆႉ သင်ၶိုၼ်းယႃၵေႃႈ မၼ်းတေမီးဢီႈယႃမၼ်းၼေႃႈ။ မၼ်းၵေႃႈႁႅင်းႁၵ်ႉလုၵ်ႈမၼ်းပူၼ်ႉၼႃႇလႄႈ ႁွပ်ႇတင်းလုၵ်ႈမၼ်းၼႆႉ မၼ်းဢမ်ႇဝူၼ်ႉလႆႈသင်ဢႃႈ။ ပဵၼ်ၸႂ်ႁူင်ႇၸႂ်မႆႈ ႁွပ်ႇတင်းလုၵ်ႈမၼ်းၼႆႉ ၵႂႃႇႁႃၶိုၼ်ႈႁိူၼ်းတႂ်ႈႁိူၼ်းလိူဝ် သုမ်ႇမီးဢႃႈ ဢီႈယႃ ႁဵတ်းပၼ်ႁႂ်ႈလုၵ်ႈၸၢႆးၵဝ်ၶိုၼ်းလီၼႆႉ ဢမ်ႇမီးဢႃႈၼႆ။ ပိူၼ်ႈဝႃႈ မၼ်းတၢႆယဝ်ႉ မၼ်းၶိုၼ်းၶီႈ မၼ်းၶိုၼ်းမီးၸႂ်ယဝ်ႉ မၼ်းဢမ်ႇထွမ်ႇ။ ႁိူၼ်းသုမ်ႇမီးၵေႃႈ တၢင်ႇႁိူၼ်းတေမီးၵႂႃႇၼႆ ၵႂႃႇႁႃမေႃၵေႃႉတီႈၼိုင်ႈ ယဝ်ႉတီႈၼိုင်ႈ ၵႂႃႇထၢမ်ထၢမ်ထၢမ်မၼ်းၼႆႉ သင်ဝႃႈ သင်ပဵၼ်သင်ၵေႃႈ လႆႈဝႃႈမၼ်းၼႆႉ ပဵၼ် ၶႂ်ႈပဵၼ်မႄႈယွင်ႇလုၵ်ႈၵႂႃႇပႅတ်ႈယဝ်ႉ။ ၶႂ်ႈပဵၼ်သင်ၵႂႃႇၵေႃႈ ၶႂ်ႈယွင်ႇလုၵ်ႈမၼ်းၵႂႃႇ ၵွပ်ႈပိူဝ်ႈလုၵ်ႈမၼ်းတၢႆ မၼ်းသေလၢႆၼႃႇ။ ၶႂ်ႈၵႂႃႇႁႃယႃႈယႃၼႆႉ တႃႇတေႁႂ်ႈၶိုၼ်းႁၼ်လုၵ်ႈၸၢႆးမၼ်းၶိုၼ်းမီးၸႂ်မႃးၼၼ်ႉၼႃႇ ၵႂႃႇၶိုၼ်းတီႈၼိုင်ႈတီႈၼိုင်ႈ ၵႂႃႇထၢမ်တီႈၼိုင်ႈတီႈၼိုင်ႈ ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈ ႁွပ်ႇတင်းလုၵ်ႈမၼ်းၼႆႉ ၵႂႃႇႁႃထၢမ်ပိူၼ်ႈ ပိူၼ်ႈဝႃႈ မၼ်းဢမ်ႇၸႂ်ႈမဵဝ်းမၼ်း ၸိူဝ်းၵႃႈမၼ်းတၢႆယဝ်ႉၵေႃႈ လုၵ်ႈၽင်ပႅတ်ႈၵေႃႈ ယင်းဢမ်ႇၽင်လႆႈ။ လုၵ်ႈၵဝ်ၼႆႉ မၼ်းပႆႇၵိုင်ႇတၢႆ မၼ်းတိုၵ်ႉၵေႃႉလဵၵ်ႉယူႇ ဝႃႈၸိူင်ႉၼႆဝႃႈ။ ၸင်ႇဝႃႈ ႁဝ်းမႃးတူၺ်းၼႂ်းလေႃးၵ ၶူင်းၵၢင်လူင်ႁဝ်းၼႆႉ ၸိူဝ်းဢၼ်လဵၵ်ႉလဵၵ်ႉၼႆႉ ဢၼ်တၢႆၼႆႉ ၸွင်ႇမီး၊ ဢၼ်ႁဝ်းႁူမ်ႈမႃးပဵင်းၵၼ် ဢၼ်တၢႆၵႂႃႇ ၸွင်ႇမီး၊ ဢၼ်ယႂ်ႇသေႁဝ်း ထဝ်ႈသေႁဝ်း ဢၼ်တၢႆၵႂႃႇ ၸွင်ႇမီး။ မီးလၢႆၵေႃႉၼႆ ၸွင်ႇႁဝ်းဢၢၼ်ႇလႆႈ ဢမ်ႇဢၢၼ်ႇလႆႈ။ ယွၼ်ႉပိူဝ်ႈၸိူင်ႉၼႆ သြႃႇၸဝ်ႈလူင်ၶဝ် ၸဵမ်ဢွၼ်ၵၼ်တႅမ်ႈလိၵ်ႈႁေဝႃႈဝႆႉၼႆႉ ၸိူဝ်းသူၶဝ်ႁဝ်းႁႃး ႁဝ်းဢွၼ်ၵၼ်ဝႃႈၸဝ်ႈမီးၼိုင်ႈ ၵႂၢမ်းသင်ႇဝေႇၵႁဝ်း လဵၵ်ႉယႂ်ႇမိူၼ်ၵဝ်ႇ ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇ။ လဵၵ်ႉယႂ်ႇမိူၼ်ၵဝ်ႇ ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇ။ ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ ဢၼ်လဵၵ်ႉသေႁဝ်းၵႂႃႇလၢႆၵေႃႉယဝ်ႉ ၸွင်ႇႁဝ်းဢၢၼ်ႇလႆႈ။ ဢၼ်မိူၼ်ႁဝ်းၵႂႃႇလၢႆၵေႃႉ ၸွင်ႇဢၢၼ်ႇလႆႈ။ ဢၼ်ယႂ်ႇသေႁဝ်းၵႂႃႇလၢႆၵေႃႉ ၸွင်ႇဢၢၼ်ႇလႆႈ။ ဢမ်ႇဢၢၼ်ႇလႆႈ။ ဢေႃႈ တၢင်းတၢႆ ဢၼ်ဝႃႈၼၼ်ႉ မၼ်းၵပ်းၵၢႆႇၵူႈၵေႃႉၼႆႉ။ ၼၢင်းၵိသႃႇၵေႃးတမီႇၼႆႉ မၼ်းၼၢင်းပႆႇပွင်ႇၸႂ် ႁွပ်ႇဢုမ်ႈဢဝ်တင်းလုၵ်ႈမၼ်းၼႆႉ ၵႂႃႇႁႃတီႈၼိုင်ႈယဝ်ႉတီႈၼိုင်ႈၵေႃႈ ပိူၼ်ႈၵေႃႈ ဢေႃႈ ၼၢႆးၼႆႉ မၼ်းဢမ်ႇႁူႉသင်တႄႉၼႆ ၼၢင်းယွမ်ၼႆႉ။ ၸင်ႇမီးၵူၼ်းၸၢႆးၵေႃႉၼိုင်ႈဝႃႈ ပေႃးမႂ်းၶႂ်ႈလႆႈ ဢီႈယႃတၢႆၶိုၼ်း ပေႃးၼႆၸိုင် ၼႆႉ မႂ်းၵႂႃႇတီႈၵျွင်းၸေႇတဝုၼ်ႇ တီႈၼၼ်ႈမီး ၽြႃးပဵၼ်ၸဝ်ႈၵေႃးတမ ဝႃႈၼၼ်မီး မႂ်းၵႂႃႇၸူးတီႈမၼ်းၸဝ်ႈ ယူႇၶေးမၼ်းတေၸၢင်ႈပၼ်မႂ်းယူႇယဝ်ႉ ဝႃႈၸိူင်ႉၼႆ။ မၼ်းၼၢင်းၵေႃႈ ႁွပ်ႇတင်းလုၵ်ႈၸၢႆးမၼ်းၼႆႉ ၵႂႃႇၸူးတီႈၽြႃးပဵၼ်ၸဝ်ႈ။ ၸဝ်ႈတီႈၶႃႈ လုၵ်ႈၸၢႆးၶႃႈၼႆႉ မၼ်းတိုၵ်ႉလဵၵ်ႉယူႇ တိုၵ်ႉလီႁၵ်ႉလီပႅင်းၼႆႉ ၵိုင်ႉၵၢင်ႉတၢႆၵႂႃႇၼႆ မၼ်းပႆႇၵိုင်ႇတၢႆၶႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ဝႃႈၽြႃးပဵၼ်ၸဝ်ႈ မီးဢီႈယႃၼႆ ၶႅၼ်းတေႃႈယူတ်းယႃပၼ်သေၵမ်း ၸွင်ႇမီးၶႃႈ ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ လႆႈယူႇၵူၺ်း လုၵ်ႈယိင်းဢိူၺ်းၼႆ တေလႆႈႁဵတ်းႁိုဝ်ၶႃႈလႃႇၼႆ မႂ်းၵႂႃႇႁႃမႃး ၽၼ်းၽၵ်းၵၢတ်ႇ တမ်ႈတီႈႁိူၼ်းၵူၼ်းဢမ်ႇတၢႆၼၼ်ႉ ၵႂႃႇႁႃၽၼ်းၽၵ်းၵၢတ်ႇ တမ်ႈတီႈႁိူၼ်းသင်ၵေႃႈ ႁိူၼ်းဢၼ်ၵူၼ်းဢမ်ႇတၢႆသေၵေႃႉၼၼ်ႉ ၵႂႃႇႁႃမႃးၵႃႈၼၼ်ႉ။ ၼႆႉ ၽြႃးပဵၼ်ၸဝ်ႈ မၼ်းၸဝ်ႈၸႂ်ႉသင်ၼႆ မၼ်းၸဝ်ႈၸႂ်ႉ လၢႆးပရိယႄႇ ၸႂ်ႉလၢႆးသင်ၵေႃႈ လၢႆးပရိယႄႇ လႅၵ်ႈလၢႆးပၼ်ၸႂ် ၵိသႃႇၵေႃးတမီႇၼႆႉ ႁႂ်ႈမၼ်းမီးတၢင်းမုင်ႈမွင်း။ ပေႃးဝႃႈဢမ်ႇလႆႈၼႆ ၵမ်းလဵဝ်ၼႆ မၼ်းၼၢင်းၼႆႉ ၸၢင်ႈပဵၼ်ဢၼ်ၵႂႃႇၼႆ ၸၢင်ႈယွင်ႈထၢင်ႇတီႈၵႂႃႇ ၸၢင်ႈပဵၼ်ဢၼ်ၵႂႃႇၵေႃႈ ၸၢင်ႈယွင်ႈထၢင်ႇတီႈၵႂႃႇ။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ လၢႆးတႃႇတေၽူတ်ႇဢဝ်ပိူၼ်ႈၼႆႉ မၼ်းၸဝ်ႈမေႃၼႃႇ မေႃၸႂ်ႉမေႃတိုဝ်းၶေႃႈၵႂၢမ်း ႁႂ်ႈမၼ်းသမ်ႉပေႃးၶႅမ်ႉလႅပ်ႈလီငၢမ်းၼၼ်ႉၼႆႉ ၼေႃႈ ၶမ်း မုၼ်ၶမ်းၽြႃးပဵၼ်ၸဝ်ႈၼႆႉ မေႃၸႂ်ႉ ၵႃႈလႂ်ထုၵ်ႇလီလၢတ်ႈၸိူင်ႉႁိုဝ်ၼႆ မၼ်းၸဝ်ႈၸႂ်ႉလၢႆးပရိယႄႇၵႂႃႇ။ မိူၼ်ၸိူင်ႉၼင်ႇ ႁဝ်းဝႃႈၼၢင်းပတႃႇသႃႇရီႇၼႆႉၼႆႉ မၼ်းၼၢင်းၼႆႉ ၸဵမ်မိူဝ်ႈပဵၼ်သၢဝ်ၼႆႉၵေႃႈ ႁၼ် ဢူႈမႄႈၶဝ်ထၢမ်ဢဝ်ပၼ်တၢင်ႇၵေႃႉၼႆႉ မၼ်းၼၢင်းၶႂ်ႈလႆႈလၵ်ႉပၢႆႈၵႂႃႇၸွမ်းၶႃႈၸႂ်ႉၶဝ် ၵေႃႈမီးလုၵ်ႈမႃးသွင်ၵေႃႉ ယဝ်ႉၵေႃႈ ၽိူဝ်ႇပွၵ်ႈမႃး ၵိူတ်ႇလုၵ်ႈၵမ်းလိုၼ်းၼႆႉၼႆႉ ၽူဝ်မၼ်း ငူးသၵ်းတၢႆ လုၵ်ႈၸၢႆးဢွၼ်ႇမၼ်း ၽိူဝ်ႇဢဝ်မႃးၶၢမ်ႈၼမ်ႉၼႆႉ ဢေႇလႅင်မၼ်း ဢၼ်တိုၵ်ႉၵိူတ်ႇမႃးမိူဝ်ႈၼၼ်ႉ ႁုင်ႉသမ်ႉဢဝ်ၵႂႃႇ လုၵ်ႈၸၢႆးမၼ်း ဢၼ်မေႃပႆတွမ်ႉတႅမ်ႉတွမ်ႉတႅမ်ႉၼၼ်ႉ မၼ်းသမ်ႉႁွင်ႉႁိုတ်းႁုင်ႉမိၼ်ၶၢမ်ႈႁူဝ်မၼ်း လုၵ်ႈၸၢႆးဢွၼ်ႇမၼ်းသမ်ႉထၢင်ႇဝႃႈ မႄႈမၼ်းႁွင်ႉမၼ်းၼႆႉ သမ်ႉပႆၵႂႃႇၸူးမႄႈမၼ်း သမ်ႉလူင်းၼမ်ႉၼႆႉ သမ်ႉလႆၼမ်ႉၼႆႉ တၢႆပႅတ်ႈ။ ၽိူဝ်ႇမၼ်းၼၢင်းပွၵ်ႈမိူဝ်းၵႃႈႁိူၼ်း ၶမ်ႈဝႃး ၽူၼ်သမ်ႉတူၵ်းႁႅင်း ဢူႈမႄႈမၼ်းၼႆႉ တင်းပီႈဢၢႆႈမၼ်း ၸၢႆးမၼ်းၼၼ်ႉ ႁိူၼ်းၶဝ်သမ်ႉၵူၼ်ႇၼႆႉ လၼ်ႇတဵင်တၢႆပႅတ်ႈမူတ်း ၸုတ်ႇၾႆး ႁိူၼ်းၼၼ်ႉႁိူၼ်းၼႆႉ တၢႆၵႂႃႇယဝ်ႉၼႆ။ မၼ်းၼၢင်းတိူဝ်ႉၸႂ်ၼႃႇ သမ်ႉပဵၼ်ၼိူဝ်ႉလိူတ်ႈမႂ်ႇၵေႃႈပိူင်ၼိုင်ႈ လုၵ်ႈတၢႆသွင်ၵေႃႉ ၽူဝ်တၢႆ ပေႃႈတၢႆ မႄႈတၢႆ ပီႈဢၢႆႈတၢႆၼႆ မၼ်းဢမ်ႇမီးတီႈဢိင်ပိုင်ႈသင်ယဝ်ႉၼႆ။ မၼ်းၼၢင်းယွင်ႇၵႂႃႇ ဢမ်ႇႁူႉႁူဝ်မိူင်းပႆမႆႉၶူဝ်း ပေႃးဢမ်ႇၸပ်းၼိူဝ်ႉဢမ်ႇၸပ်းတူဝ် ၽႂ်ၵေႃႈႁွင်ႉမၼ်း ဢေးယွင်ႇ ဢေးယွင်ႇ ဢေးယွင်ႇၼႆ လွၼ်ႉလွၼ်ႉ ထိုင်ၼင်ႇ မၼ်းၼၢင်းၽႅဝ်မႃးတီႈႁိမ်းၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈတႄႉ ဢမ်ႇႁွင်ႉမၼ်းဝႃႈ ဢေးယွင်ႇၼႆ ဢမ်ႇႁွင်ႉ။ ၽြႃးပဵၼ်ၸဝ်ႈႁွင်ႉမၼ်းဝႃႈၸိူင်ႉႁိုဝ် လုၵ်ႈယိင်းၼႆ ၽြႃးပဵၼ်ၸဝ်ႈႁွင်ႉဝႃႈၸိူင်ႉၼႆ။ ႁွင်ႉမၼ်းဝႃႈႁိုဝ်ၵေႃႈ လုၵ်ႈယိင်းၼႆ။ ၵူၼ်းတင်းမိူင်းၼႆႉ ဢွၼ်ၵၼ်ႁွင်ႉမၼ်းဝႃႈ ၼၢႆးယွင်ႇ ၼၢႆးယွင်ႇ ဢေးယွင်ႇ ဢေးယွင်ႇၼႆ။ ၶေႃႈၵႂၢမ်းဢၼ်ၸိူဝ်းၼႆႉ မၼ်းလိုၼ်းႁူမၼ်းဢႃႈ။ ပေႃးဝႃႈ ၽြႃးပဵၼ်ၸဝ်ႈႁွင်ႉမၼ်းဝႃႈ လုၵ်ႈယိင်းၼႆ မၼ်းမီးသတိမႃးၵမ်းလဵဝ်ၼႆ။ တႄႇဝႃႈ ၽြႃးပဵၼ်ၸဝ်ႈၼႆႉ မေႃၸႂ်ႉၶေႃႈၵႂၢမ်းၼႃႇ မႃးတီႈၼႆႈလူး ဝႆႉသတိတြႃးလူးၼႆ ပၼ်သတိမၼ်းၼႆ ႁူႉတူဝ်မႃး လူမ်းယွင်ႇမၼ်းၵေႃႈ ၸိုၼ်ႈၵႂႃႇၵမ်းလဵဝ်။ ႁေႃးတြႃးပၼ်မၼ်းၼႆ မၼ်းၼၢင်း လႆႈပဵၼ် လႆႈတြႃးထူးၵႂႃႇၼႆ။ တႄႇဝႃႈ ၽြႃးပဵၼ်ၸဝ်ႈၼႆႉ မေႃၸႂ်ႉၶေႃႈၵႂၢမ်း ၶေႃႈၵႂၢမ်းတႃႇတေတူၵ်းၼႂ်းဢူၵ်းၼႂ်းၸႂ်ပိူၼ်ႈၼႆ မုၼ်ၶမ်းၽြႃးပဵၼ်ၸဝ်ႈၼႆႉ မေႃၸႂ်ႉ။ မိူၼ်ၼင်ႇဝႃႈ တမ်ႈတီႈ ၵူၼ်းဢၼ်ထႅပ်းမိုဝ်းပိူၼ်ႈၼၼ်ႉ ဢႁိင်ႇသၵၼႆႉ ဢင်ႇၵုလိမႃႇလၼႆႉ ၸိုဝ်ႈမၼ်းလႆႈႁွင်ႉဝႃႈ ဢႁိင်ႇသၵၼႆႉ မၼ်းပွင်ႇဝႃႈ ၵူၼ်းဢမ်ႇမိတ်ႇငႅၼ်းပိူၼ်ႈ ၵူၼ်းဢမ်ႇႁဵတ်းတီႈပိူၼ်ႈ။ ဝႆႉၵႃႈ ယွၼ်ႉပိူဝ်ႈမၼ်းၵႂႃႇၺႃးသြႃႇၽိတ်းလႄႈ သြႃႇမၼ်းၸႂ်ႉတႅပ်းၼိဝ်ႉမိုဝ်းမႃးတၢင်ႇၽီ တႃႇတေသွၼ်ပိင်ႇၺႃႇမၼ်းၼႆႉ မၼ်းၸင်ႇၵႂႃႇတႅပ်းၼိဝ်ႉမိုဝ်းပိူၼ်ႈ ဢဝ်ၼိဝ်ႉမိုဝ်းၸိူဝ်းၼၼ်ႉႁွႆႈၶေႃးမၼ်းဢေႃႈၼႆ။ ၸင်ႇဝႃႈ မႃႇလၼႆႉပဵၼ်မွၵ်ႇ ဢိင်ႇၵုလိၼႆႉပဵၼ်ၼိဝ်ႉမိုဝ်းၼႆ။ ၸင်ႇဝႃႈ ဢိင်ႇၵုလိမႃႇလၼႆႉ ဢဝ်ၼိဝ်ႉမိုဝ်းၼႆႉသွႆႈႁဵတ်းၸိူင်ႉၼင်ႇမွၵ်ႇႁေ ဢဝ်သုပ်းၶေႃးမၼ်းဝႆႉလႄႈ ၸိုဝ်ႈမၼ်းၵေႃႈၸင်ႇဝႃႈ ဢိင်ႇၵုလိမႃႇလၼႆ။ ဢၢႆႈတူင်ႇမွၵ်ႇ ၼိဝ်ႉမိုဝ်းသုပ်းၶေႃးၼႆႉ လႆႈၸိုဝ်ႈၸိူင်ႉၼၼ်။ ၽိူဝ်ႇဝႃႈမၼ်းမႃးၺႃးၽြႃးပဵၼ်ၸဝ်ႈၼႆႉ တင်းမၼ်းၼႆႉ တင်းၽြႃးပဵၼ်ၸဝ်ႈ မႃးၺႃးၵၼ် ၼႂ်းၵႄႈၵၢင်မႄႈၶဝ်လႄႈ ၼၼ်ႉၼႆႉ မၼ်းၼင်ႈတႅပ်းၼိဝ်ႉမိုဝ်းမႄႈမၼ်း။ ၽြႃးပဵၼ်ၸဝ်ႈဝႃႈ ဢေႃႈ ပေႃးဝႃႈၵဝ်ဢမ်ႇၵႂႃႇၽူတ်ႇမၼ်းၼႆ မၼ်းတေၽိတ်းပဵၼ်သၼ်ႇတၼ်ႇတရိယၵၢမ်ႇႁေ တေလုတ်ႈႁၢမ်းတြႃးယဝ်ႉ။ ၽြႃးပဵၼ်ၸဝ်ႈၵေႃႈ တေၵႂႃႇၼႂ်းၵႄႈၵၢင်ၶႃႈ။ ၽြႃးပဵၼ်ၸဝ်ႈလတ်းၵႂႃႇ မၼ်းဝႃႈ ဢေႃႈ ႁၼ်ရႁၢၼ်းပႃးၼိုင်ႈၵေႃႈ တေၺွပ်းၸဝ်ႈပႃးၼႆႉ တႅပ်းဢဝ်ၼိဝ်ႉမိုဝ်းမၼ်းၵေႃႈၼႆ လမ်းၽြႃးႁေၵေႃႈ မၼ်းဢမ်ႇၶိုတ်းလႆႈ။ ဢႅၼ်ႇဢႅၼ်ႇ ပေႃးႁိူဝ်ႉပေႃးမွႆႈမူတ်းၵေႃႈ မၼ်းဢမ်ႇၶိုတ်း။ ၼႆၵေႃႈ ၽြႃးပဵၼ်ၸဝ်ႈၼႄတၼ်းၶူဝ်းဢေႇ ဢမ်ႇပၼ်မၼ်းၶိုတ်းလႆႈၼႆ မၼ်းဢႅၼ်ႇ ၵႃႈၵွၼ်ႇတွၼ်းဢွၼ်ႇၼႆႉ ၵဝ်လႅၼ်ႈၼႆႉ 39 လၵ်းၼႆႉ ဢမ်ႇၵိုတ်းဢမ်ႇလိုဝ်ႈၼႆႉ မၼ်းၸဝ်ႈ မၼ်းလႅၼ်ႈလႆႈ။ ၵုလိမႃႇလၼႆႉ မၼ်းပဵၼ်ၵူၼ်းႁႅင်းလူင် ၵွပ်ႈပိူဝ်ႈၼႆ ၽႂ်ပၢႆႈမၼ်းၵေႃႈဢမ်ႇလွတ်ႈလႆႈ။ ပိူဝ်ႈမၼ်းမႃးလမ်းၸဝ်ႈရႁၢၼ်းဢၼ်ပဵၼ်ၽြႃးၼႆႉၼႆ ႁဵတ်းႁိုဝ်ၵေႃႈ မၼ်းလမ်းဢမ်ႇၶိုတ်းဢႃႈ။ မၼ်းဝႃႈ ၵိုတ်းလႆႈၼႆ မၼ်းၸဝ်ႈဝႃႈၸိူင်ႉၼႆ။ ဢင်ႇၵုလိမႃႇလဝႃႈ ၵိုတ်းလႄႈၼႆ ဝႃႈၸိူင်ႉႁိုဝ်ၵေႃႈ ၵိုတ်းလႄႈၼႆ ၸႂ်ႉၽြႃးပဵၼ်ၸဝ်ႈၵိုတ်း။ ၽြႃးပဵၼ်ၸဝ်ႈၶိုၼ်းယိပ်းဢဝ်ၶေႃႈၵႂၢမ်းဢၼ်ၼႆႉ ဝၢႆႇလင်မႃး ဢင်ႇၵုလိမႃႇလ ၵဝ်ပဵၼ်ၵူၼ်းၵိုတ်း မႂ်းပဵၼ်ၵူၼ်းလႅၼ်ႈ။ ၽြႃးပဵၼ်ၸဝ်ႈဝႃႈႁိုဝ်ၵေႃႈ ၵူၼ်းမိူဝ်ႈၵွၼ်ႇၼႆႉ လွင်ႈပႅတ်ႉလႅၼ်ၵၼ်ၼႆႉ ပိူၼ်ႈလႃႈလီႈဝႃႈ။ ဢင်ႇၵုလိမႃႇလဝႃႈ ဢေႃႈ ၸဝ်ႈရႁၢၼ်း ၸဝ်ႈပဵၼ်ရႁၢၼ်းၼႆႉ ၸဝ်ႈသမ်ႉပႅတ်ႉလႅၼ် ႁဵတ်းသင် ၸဝ်ႈလႅၼ်ႈပၢႆႈမူပၢႆႈမႃ ၵူဝ်တၢႆ ၵဝ်လမ်းပေႃးဢမ်ႇၶိုတ်းၼႆၼႆႉ ၸဝ်ႈသမ်ႉဝႃႈ ၸဝ်ႈပဵၼ်ၵိုတ်း ၸဝ်ႈသမ်ႉလႅၼ်ႈၼႆ ၸဝ်ႈလႅၼ်ႈၼႃႇၼႆ ၵဝ်ဢမ်ႇလႅၼ်ႈဝႃႈ။ ၽြႃးပဵၼ်ၸဝ်ႈ ၺွပ်းၶေႃႈၵႂၢမ်းမၼ်းၵႃႈၼႆႉၼႆႉ ဢဝ်ၵႂၢမ်းပရိယႄႇႁေလၢတ်ႈမၼ်းၵေႃႈ ၽြႃးပဵၼ်ၸဝ်ႈ မေႃၸႂ်ႉၶေႃႈၵႂၢမ်းၼႆႉ ၵဝ်ဢမ်ႇလႅၼ်ႈၼႆ။ ဢၼ်မႂ်းၼႆႉၵေႃႈ ပဵၼ်ၵူၼ်းလႅၼ်ႈ မႂ်းႁဵတ်းၵၢၼ်မိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ၵၢၼ်မိူၵ်ႈမႂ်ႈ တုသလိုၵ်ႈၼၼ်ႉ တႅပ်းပိူၼ်ႈတၢႆ ႁဵတ်းၼႆ ၼႆႉမႂ်းပဵၼ်ၵူၼ်းလႅၼ်ႈ ၼႂ်းၶၢဝ်းတၢင်းသမ်ႇသရႃႇ။ လွင်ႈၶႃႈႁႅမ်တၢႆပိူၼ်ႈၸိူဝ်းၼၼ်ႉၼႆႉ ၵဝ်ၽြႃးပဵၼ်ၸဝ်ႈၵိုတ်းယဝ်ႉလႄႈ ၵဝ်ရႁၢၼ်းၵိုတ်းယဝ်ႉလႄႈ ၵဝ်ၼႆႉ ဢမ်ႇၸႂ်ႈၵူၼ်းလႅၼ်ႈ ၵဝ်ပဵၼ်ၵူၼ်းၵိုတ်း မႂ်းပဵၼ်ၵူၼ်းလႅၼ်ႈ။ ဢင်ႇၵုလိမႃႇလၼႆႉ သတိႁေ ယုပ်ႈၼဵတ်ႈလႆႈတူဝ်ၸႂ်မၼ်း။ ဢေႃႈ ဢၼ်ပိူၼ်ႈဝႃႈ ၵေႃးတမ ဢၼ်ဝႃႈၼၼ်ႉ ပဵၼ်ၸဝ်ႈၼႆႉယဝ်ႉၼႆ မၼ်းႁူႉၵႂႃႇၵမ်းလဵဝ် ၶုပ်းဝႆႈႁေ ယွၼ်းႁဵတ်းရႁၢၼ်းၵႂႃႇ။ ၼႆႉ ၵမ်းလိုၼ်းမႃးၵေႃႈ မၼ်းလႆႈတြႃးထူးၵႂႃႇၼႆႉ ႁူႉႁၼ်တြႃးသၸ်ႉၸႃႇၵႂႃႇၼႆႉ ၼႆႉၶဝ်ပဵၼ်မင်ႇၵလႃႇယဝ်ႉ။ မိူၼ်ၸိူင်ႉ ပတႃႇၸႃႇတိၶဝ်ၸိူဝ်းၼၼ်ႉ ႁူႉႁၼ်တြႃးၵႂႃႇၼႆႉ လွင်ႈမႆႈၸႂ်ၼႆႉ မီးယဝ်ႉ ၸွင်ႇမီးယဝ်ႉႁိုဝ်။ ၵမ်းၼႆႉ ႁဝ်းမႃးတူၺ်းၼၢင်းၵိသႃႇၵေႃးတမီႇၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ဢမ်ႇမီးၼႆတႄႉ ၽြႃးပဵၼ်ၸဝ်ႈ ဢမ်ႇဝႃႈ ၸွင်ႇဝႃႈ။ မႂ်းၵႂႃႇႁႃမႃး ၽၼ်းၽၵ်းၵၢတ်ႇ ၸိူဝ်ႉၽၵ်းၵၢတ်ႇ တီႈႁိူၼ်းၵူၼ်းဢမ်ႇတၢႆသေၵေႃႉၼၼ်ႉ။ မၼ်းၵေႃႈ ၵႂႃႇထၢမ် ၵႂႃႇယွၼ်းပိူၼ်ႈ ႁိူၼ်းသူမီးဢႃႈ ၽၼ်းၽၵ်းၵၢတ်ႇၼႆႉ မီးဢိူဝ်ႈ။ ပၼ်ၵဝ်ဢိတ်းလူး ဢဝ်လႄႈ ဢၵမ်းလူး ႁိူၼ်းသူၼႆႉ ၼႂ်းပီႈၼွင်ႉသူသေၵေႃႉၵေႃႉ ၸွင်ႇယၢမ်ႈတၢႆ။ ၵွပ်ႈဝႃႈ ဢူႈႁဝ်းၸင်ႇႁႃတၢႆၵႂႃႇၵူၺ်း။ ပေႃးတၢႆၼႆၵေႃႈ ဢမ်ႇဢဝ်ၵႂႃႇထႅင်ႈႁိူၼ်းၼိုင်ႈ။ ၸွင်ႇမီးၽၼ်းၽၵ်းၵၢတ်ႇဝႃႈၼႃႇ မီးဢိူဝ်ႈ ပၼ်ၵဝ်ဢိတ်းၼိုင်ႈ ပၼ်ဢၵမ်း ၵူၼ်းႁိူၼ်းသူ ၽႂ်တၢႆ မီးယူႇဝႃႈ။ မီးဢိူဝ်ႈ ၼွင်ႉႁဝ်းၸင်ႇႁႃတၢႆၵူၺ်းၼႆ။ ၵႂႃႇႁိူၼ်းလႂ်ႁိူၼ်းလႂ်ၵေႃႈ ၵေႃႉၼိုင်ႈတၢႆၵေႃႈ ၵေႃႉၼိုင်ႈတၢႆဢေႃႈ။ ၸွင်ႇတၢႆဢမ်ႇတၢႆ။ ၸွင်ႇမီးၵူၼ်းတၢႆၵူႈႁိူၼ်း။ ၸွင်ႇလွတ်ႈသေႁိူၼ်း။ ဢမ်ႇလွတ်ႈ။ ၵႂႃႇၸွတ်ႇၵႂႃႇၵူႈမၢၼ်ႈၼႆၼၼ်ႉ ၵႂႃႇႁႃႁိူၼ်းလႂ်ႁိူၼ်းလႂ်ၵေႃႈ သမ်ႉဝႃႈမီးယူႇ မီးယူႇ မီးယူႇၼႆ မၼ်းၼင်ႈတင်းၵႂႃႇတင်းႁိူဝ်ႉတင်းမွႆႈ ႁေႃႈ ပႆတူၺ်းၼႃႈလုၵ်ႈမၼ်းၼႆႉ ဢေႃႈ မိူဝ်ႈၸဝ်ႉၸဝ်ႉ မၼ်းၼၢင်းထၢင်ႇဝႃႈ ၸိူင်ႉႁိုဝ် မၼ်းၼၢင်းထၢင်ႇဝႃႈ တၢင်းတၢႆ ဢၼ်ဝႃႈၼၼ်ႉ မႃးပဵၼ်တီႈလုၵ်ႈမၼ်းၼၢင်းၵေႃႉလဵဝ် မၼ်းၼၢင်းထၢင်ႇၸိူင်ႉၼၼ်။ ပေႃးသေဝႃႈ ၽြႃးပဵၼ်ၸဝ်ႈၸႂ်ႉမၼ်း ၵႂႃႇႁႃၽၼ်းၽၵ်းၵၢတ်ႇ တီႈဢၼ်မီးၵူၼ်းတၢႆ ႁိူၼ်းဢၼ်မီးၵူၼ်းတၢႆၼၼ်ႉ ၵႂႃႇၼႆ ၸွင်ႇမၼ်းႁၼ်သေႁိူၼ်း။ ဢမ်ႇႁၼ်။ ပေႃးဝႃႈမၼ်းဢမ်ႇႁၼ်ဢေႃႈၼႆၵေႃႈ ၼႂ်းၸႂ်မၼ်းၼၢင်းၼႆႉ ပွင်ႇၸႂ်ၵႂႃႇ ဢေႃႈ လွင်ႈတၢႆ လွင်ႈတၢႆၼၼ်ႉၵေႃႈ ဝႃႈပဵၼ်လုၵ်ႈၵဝ်ၵူၺ်းၼႃႇ၊ လုၵ်ႈပိူၼ်ႈၵေႃႈ တၢႆယူႇလူး၊ ပေႃႈမႄႈပီႈၼွင်ႉပိူၼ်ႈၼၼ်ႉ တၢႆယူႇလူး၊ တၢင်းတၢႆၼၼ်ႉ မီးယူႇၵူႈၵေႃႉလူး၊ လုၵ်ႈၵဝ်တၢႆၼႆၼႆၵေႃႈ မၼ်းပဵၼ်ၾိင်ႈထုင်းမၼ်းယဝ်ႉ။ ပဵၼ်သင်ၵေႃႈ ပဵၼ်ၾိင်ႈထုင်းမၼ်းယဝ်ႉၼႆ မၼ်းၼၢင်းလႆႈသတိၵႂႃႇ။ ဢေႃႈ ၵဝ်သမ်ႉ သတိမၼ်းသမ်ႉပေႃးတၢႆယဝ်ႉၼႆ ၵဝ်သမ်ႉတေႁွပ်ႇမၼ်းၼႆ ၵႂႃႇႁႃၼႆၵေႃႈ မၼ်းတေဢမ်ႇလႆႈ။ မဵဝ်းတၢႆမၼ်းၼၼ်ႉ မၼ်းဢမ်ႇၶိုၼ်းၶီႈယဝ်ႉ။ မၼ်းၼၢင်းၵေႃႈ ဢဝ်လုၵ်ႈ တူဝ်တၢႆလုၵ်ႈမၼ်းၼၼ်ႉ ဢိုတ်းပႅတ်ႈၼႂ်းထိူၼ်ႇၼႆ ပွၵ်ႈမႃးၸူးၽၢၼ်ႇၼႆ ပွၵ်ႈမႃးၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ မႃးထၢမ် ပဵၼ်ႁိုဝ် လုၵ်ႈယိင်းၵေႃးတမီႇဢိူၺ်း၊ မႂ်းၼၢင်းၵႂႃႇႁႃမႃးႁၼ်ယူႇဝႃႈ ၽၼ်းၽၵ်းၵၢတ်ႇ ဢၼ်မီးၵူၼ်းတၢႆတီႈႁိူၼ်းၶဝ်ၼၼ်ႉ။ ၽြႃးပဵၼ်ၸဝ်ႈၶႃႈ ၶႃႈၼၢင်းဢမ်ႇလႆႈမႃးၶႃႈ။ လူဝ်ႇၵေႃႈ ၶႃႈၼၢင်းဢမ်ႇလူဝ်ႇဢဝ် တၢင်းတၢႆၼၼ်ႉ မၼ်းၵပ်းၵၢႆႇၵူႈၵေႃႉၼႆ ၶႃႈႁူႉယဝ်ႉ။ ၼႆႉ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈၶႃႈၼၢင်း လႆႈယွၼ်းပဵၼ်ရႁၢၼ်းသေၵမ်းၶႃႈ။ မၼ်းၼၢင်းမႃးယွၼ်းတြႃးတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ ၵိသႃႇၵေႃးတမီႇဢိူၺ်း ၼႃႇ ၵူၼ်းႁဝ်းၼႆႉၼႆႉ ႁဝ်းထၢင်ႇဝႃႈ ဢၼ်လႂ်ဢၼ်လႂ်ၵေႃႈ ပဵၼ်ၶွင်ႁဝ်း၊ ဢၼ်လႂ်ဢၼ်လႂ်ၵေႃႈ ပဵၼ်ႁဝ်း၊ ဢၼ်လႂ်ဢၼ်လႂ်ၵေႃႈၼႆႉ ၵပ်းၵၢႆႇလူၺ်ႈၸဝ်ႈၵဝ်ႇၼႆႉ ထၢင်ႇဝႃႈပဵၼ်ၶွင်ၸဝ်ႈၵဝ်ႇ လုၵ်ႈၸဝ်ႈၵဝ်ႇ မေးၸဝ်ႈၵဝ်ႇ လၢင်းၸဝ်ႈၵဝ်ႇ ၵုမ်ႇႁႃႁွမ်တွမ်ၸူးႁဵတ်းၼၼ်ၼႆႉ ပေႃးၵုမ်ႇႁဵတ်းၼႆ ၵုမ်ႇမုင်ႈမၢင်ႉႁႃယူႇၸိူဝ်းၼႆႉၼႆႉ လိုမ်းႁၢင်ႈလိုမ်းတူဝ်လိုမ်းၶိင်းဢေႃႈ။ ဢၼ်ပဵၼ်မရၼၶုၼ်တၢႆ မိူၼ်ၸိူင်ႉၼင်ႇ ၼမ်ႉၼွင်းထူမ်ႈၼၼ်ႉၼႆႉ တေမႃးလုပ်ႇၼွင်းဢဝ်ၵူၼ်းမိူင်းၸိူဝ်းဢၼ်ၼွၼ်းလပ်းၵႂႃႇၼၼ်ႉယူႇ တေလႆႈတၢႆၸိူမ်ၼႂ်းမၼ်းယဝ်ႉ။ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းႁူဝ်ၼႆႉ မၼ်းၼၢင်းလႆႈတြႃးပဵၼ်သေႃးတႃႇပၼ်ႇၵႂႃႇ ၼႆႉ ဢရိယသၸ်ႉၸၼတသၼမ်ႇၼႆႉ ႁၼ်တြႃးသၸ်ႉၸႃႇၵႂႃႇ ဢဝ်လွင်ႈတၢင်းဢၼ်လႂ်ႁၼ်ၵႂႃႇၼႆႉ ဢဝ်လွင်ႈတၢင်းလုၵ်ႈၸၢႆးမၼ်းတၢႆသေလႄႈႁၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼႆ ဝၢႆးသေၼၼ်ႉ ႁိုင်ၼၼ်ႉ မၼ်းၼၢင်းၵေႃႈ ႁဵတ်းပဵၼ်ၽိၵ်ႉၶုၼီႇယဝ်ႉ ၶတ်းၸႂ်ႁဵတ်းၵၢၼ်တြႃးမၼ်း။ ထိုင်ၼင်ႇဝၼ်းၼိုင်ႈ မၼ်းၼၢင်း ၵႂႃႇၸပ်းတဵၼ်း ၵႂႃႇႁဵတ်းသင်ၵေႃႈ ၵႂႃႇၸပ်းတဵၼ်း။ ပေႃးပဵၼ်တၢင်းမိူင်းၸဝ်ႈၶဝ် တၢင်းတၢင်ႉယၢၼ်းလႄႈ ႁဝ်းဝႃႈ ၸပ်းတဵၼ်းၸပ်းၾႆးၼႆ။ ပေႃးပဵၼ်တၢင်းပွတ်းဢွၵ်ႇၶူင်း ၶဝ်သမ်ႉဝႃႈ ၸီႉၾႆးဝႃႈ။ ပေႃးဝႃႈၸီႉၾႆးၼႆ ပေႃးပဵၼ်တၢင်းၼႆႉ လူဝ်ႇဢဝ်မိုဝ်းၸီႉၵူၺ်းၼေႃႈ။ ပေႃးမိုဝ်းၸီႉၵေႃႈ လူဝ်ႇမႆႈႁူဝ်မႆႈမိုဝ်းၵူၺ်းၼေႃႈ။ ၼႆၵေႃႈ တၢင်းၼႆႉသမ်ႉဝႃႈၸိူင်ႉႁိုဝ်၊ တၢင်းမိူင်းထုင်ႉမၢဝ်းၼႆႉသမ်ႉဝႃႈ ၵႆႇၾႆးဝႃႈ။ ဝႃႈၵေႃႈ ၵႆႇၾႆး ၸပ်းၾႆး ၸီႉၾႆး။ ပေႃးပဵၼ်တၢင်းတူင်ႇၸၢၼ်း တၢင်းသီႇသႅင်ႇၸိူဝ်းၼႆႉ ၶဝ်သမ်ႉဝႃႈ တုတ်ႇၾႆးဝႃႈ ၼေႃႈ။ ၸုတ်ႇၼူၾႆး ၶဝ်ဝႃႈ ၶဝ်ဝႃႈတုတ်ႇလႄႈ တုတ်ႇၼူၾႆးၼႆႉ ယၢင်ႇၵႂၢမ်းႁဝ်းၵေႃႈ မၼ်းၵေႃႈပိူင်ႈၵၼ် ၼိုင်ႈတီႈၼိုင်ႈဢိတ်းၼေႃႈ။ ႁႂ်ႈမၼ်းၼၢင်းမႃးၸပ်းၾႆး ၾႆးၵေႃႈ မၼ်းၼၢင်းယၢပ်ႇတူၺ်းလႅမ်ၾႆး ဢၼ်တင်ႈၶိုၼ်ႈတင်ႈၶိုၼ်ႈၼၼ်ႉ၊ လႅမ်ၾႆးဢၼ်တင်ႈၶိုၼ်ႈတင်ႈၶိုၼ်ႈၼၼ်ႉၼႆႉ ၵွပ်ႈပိူဝ်ႈတိၼ်ၵႃမၼ်းႁေ ၼမ်ႉမၼ်းမၼ်းႁေ တင်းၾႆးဢၼ်ၸပ်းၼၼ်ႉႁေၼႆႉ ၶဝ်ၸိူဝ်းၼႆႉႁဵတ်းၵၢၼ်ၵႂႃႇ။ ၾႆးၼႆႉၵေႃႈ ၸုပ်ႇဢဝ်ၼမ်ႉမၼ်းၼႆႉ မႆႈပႃးသႆႈမၼ်းၼႆႉ လုၵ်ႉႁုၼ်ႈႁုၼ်ႈၼႆႉ ၼမ်ႉမၼ်းၼႆႉၵေႃႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ လႆၶိုၼ်ႈလႆၶိုၼ်ႈၵႂႃႇ မႆႈၵႂႃႇမႆႈၵႂႃႇ။ ယွတ်ႈၾႆးၸိူဝ်းဢၼ်မႆႈၵႂႃႇၸိူဝ်းၼၼ်ႉၼႆႉၵေႃႈ မၼ်းဢမ်ႇၸႂ်ႈယွတ်ႈလဵဝ် ႁႂ်ႈမႆႈ ႁႂ်ႈပူၼ်ႉၵႂႃႇ ပူၼ်ႉၵႂႃႇ ပူၼ်ႉၵႂႃႇ ပူၼ်ႉၵႂႃႇ။ မၼ်းၼၢင်းၵႂႃႇတူၺ်းႁၼ် ဢေႃႈ ယွတ်ႈၾႆးဢၼ်ၼႆႉ ဢမ်ႇမၼ်ႈၵိုမ်း။ ၸွင်ႇမၼ်းမၼ်ႈၵိုမ်း။ ပေႃးဢဝ်တႃပၵတိတူၺ်းတႄႉၵေႃႈ ႁဝ်းထၢင်ႇဝႃႈ မၼ်းပဵၼ်ယွတ်ႈၾႆးဢၼ်ၼႆႉ ၸဵမ်မိူဝ်ႈၸဝ်ႉၸဝ်ႉၵေႃႈ လႅင်းယူႇမိူၼ်ၼႆၼႆႉ။ ၵူၺ်းၵႃႈ ပေႃးဢဝ်တႃၺၢၼ်ႇႁႂ်ႈတူၺ်းၼႆတႄႉ ၸွင်ႇၸႂ်ႈၾႆးၵဝ်ႇၾႆးလဵဝ်။ ၸႂ်ႈ ၼမ်ႉမၼ်းၼႆႉၵေႃႈ ထႅင်ႈပၼ်တိၵ်းတိၵ်း၊ ယွတ်ႈၾႆးဢၼ်မႆႈၼႆႉၵေႃႈ မႆႈတိၵ်းတိၵ်း၊ သႆႈမၼ်းဢၼ်မႆႈၼၼ်ႉၵေႃႈ ၵွႆးယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇတိၵ်းတိၵ်း၊ ၾႆးဢၼ်ၼိုင်ႈလႄႈဢၼ်ၼိုင်ႈၵေႃႈ ၵပ်းၵပ်းတၢမ်းတၢမ်းသိုပ်ႇၵၼ်ၼႆႉ မႆႈၵႂႃႇၼႆႉ လူႉလူႉလႅဝ်လႅဝ်ယူႇၼႆႉ မၼ်းၸဝ်ႈ ႁၼ်ၸိူင်ႉၼႆ ႁႂ်ႈဝူၼ်ႉၶိူဝ်းတြႃး၊ ဝူၼ်ႉၶိူဝ်းႁင်ၵေႃႈ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ပဵၼ်သင်ႇဝေႇၵ။ ဢွၼ်ၵၼ်ဝႃႈၸဝ်ႈၼေႃႈ၊ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ပဵၼ်သင်ႇဝေႇၵ။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ပဵၼ်သင်ႇဝေႇၵ။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် ၸိုၼ်ႈသႂ်ဢၼတ်ႉတ။ ႁဝ်းႁၼ်ၺႃးဢၼ်လႂ်ၵေႃႈ ႁဝ်းလူဝ်ႇဝႃႈ ဢေႃႈ မၼ်းပဵၼ်သၽေႃးဢၼတ်ႉတ။ မဵဝ်းထုၵ်ႇပဵၼ်ၵေႃႈတေပဵၼ်၊ မဵဝ်းထုၵ်ႇလူႉၵေႃႈတေလူႉ၊ မဵဝ်းဢမ်ႇမၼ်ႈၵိုမ်းၼႆႉ ပႃးၸဵမ်တူဝ်ႁဝ်းယဝ်ႉ။ ၸွင်ႇမၼ်းမၼ်ႈၵိုမ်းႁိုဝ်။ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇမေႃႁဵတ်းသင်ၼႆ လူဝ်ႇမေႃဢဝ်ၶဝ်ႈၸႂ် လူဝ်ႇမေႃဢဝ်သႂ်ႇၸႂ်ၼႆ။ ပေႃးဢမ်ႇမေႃဢဝ်သႂ်ႇၸႂ်ၼႆ ႁဝ်းတေလႆႈသုၵ်ႉၸႂ်တုၵ်ႉၸႂ်ၸွမ်းမၼ်းၼႆ။ ပေႃးဝႃႈမၼ်းၼင်ႈတူၺ်းလႅမ်ၾႆးၼၼ်ႉၼေႃႈၼႆ ဢေႃႈ ယွတ်ႈၾႆးၼႆႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပုတ်ႈၵၼ်ယူႇတိၵ်းတိၵ်းလူင်ၼႆၼႆ မၼ်းဝႃႈမၼ်းၵိုမ်းၼႆ။ ၽွင်းမိူဝ်ႈႁၼ်ၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ လွင်ႈႁၼ်မၼ်းၵိုမ်းၼႆၼႆၼေႃႈ ယေႃးၸ သၸ်ႉၸ သတၼ်ႇသီႇဝေႇ ဢပၸ်ႉၸ ဢမတံပတံ ဢေၵႁံ ၸီဝိတံ သေႇယေႃး ပသတ်ႉတေႃး ဢမတံပတံ။ ၽြႃးပဵၼ်ၸဝ်ႈဝႃႈ ၼၢင်းလုၵ်ႈယိင်းၵိသႃႇၵေႃးတမီႇဢိူၺ်း ဢႃႇယုႁဝ်း ယူႇ 100 ဝႃႈၼႆသေတႃႉ ပေႃးဝႃႈ ဢမ်ႇႁၼ်ပဵၼ်လူႉ ဝႃႈၼႆၸိုင် ဢၼ်ၼႆႉ ပဵၼ်ၵူၼ်းလူင်လူင်လိုမ်းလိုမ်းဢဝ်။ ဢႃႇယုယူႇ 100 ၼႆၵေႃႈ ဢမ်ႇမီးၵႃႈၶၼ်။ ပေႃးဢမ်ႇႁူႉၸၵ်းသၽေႃးတြႃး ပဵၼ်ပဵၼ်လူႉလူႉၼၼ်ႉ ဢႃႇယုႁဝ်း ယိုၼ်းယၢဝ်း 100 ၼႆၵေႃႈ ၸွင်ႇသမ်ႉမီးၵႃႈၶၼ်။ ဢမ်ႇမီး။ ဢေၵႁံ ၸီဝိတံ သေႇယေႃး ပသတ်ႉတေႃး ဢမတံပတံ။ သင်ဝႃႈ ဢႃႇယုႁဝ်း မီး ႁဵတ်းလႄႈ ၸူဝ်ႈၵၢၼ်ၼိုင်ႈၵႅပ်ႉၼိုင်ႈၵမ်းၼိုင်ႈဝၼ်းၼၼ်ႉ ႁဝ်းႁၼ်လွင်ႈမၼ်ႈၵိုမ်းၼႆ ဝၼ်းၼၼ်ႉ ပဵၼ်ဝၼ်းဢၼ်မီးၵႃႈၶၼ်ၼႆ ၽြႃးပဵၼ်ၸဝ်ႈဝႃႈ။ မၼ်းၼၢင်း မႃးဝူၼ်ႉတူၺ်းလွင်ႈဝႃႈ ၾႆးတဵၼ်းၼႆႉ မၼ်ႈၵိုမ်း ဢေႃႈ တူဝ်ၵဝ်ၵေႃႈ မၼ်ႈၵိုမ်း မိူၼ်ၸိူင်ႉၼင်ႇ ၼမ်ႉလႆၾႆးတိုင်ႈ ဢၼ်ဝႃႈၼၼ်ႉ။ ဢေႃႈ ၾႆးတိုင်ႈ ဢၼ်ဝႃႈၼႆႉ တိုင်ႈၶိုၼ်ႈ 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 တိၵ်းတိၵ်း ႁႂ်ႈမၼ်ႈၵိုမ်းၼႆ။ ပေႃးႁၼ်ၸိူင်ႉၼႆၼႆ ဢၼ်ၼႆႉ မီးၵႃႈၶၼ်သေ ဢၼ်ႁူႉသင်ႁႂ်ႈယူႇ 100 ဝၼ်းၼၼ်ႉဝႃႈ။ ဢၼ်ၼိုင်ႈဝၼ်း ဝၼ်းႁဝ်းႁၼ်ပဵၼ်လူႉၼႆႉ ၵႃႈၶၼ်မၼ်းယႂ်ႇၼႆႉ ၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ဢွၼ်ၵၼ်ဝႃႈၸွမ်း ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်း ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်း ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်း။ ၵူၼ်းတႃမွတ်ႇ ၵူၼ်းတႃမွတ်ႇ ဢၼ်ဝႃႈၼၼ်ႉ ႁဝ်းထၢင်ႇဝႃႈ တႃမၼ်းဢွင်ႇ ႁႄႉ တႃမၼ်းလုၵ်ႉဢူင်ႇၶူင်ႇၼႆ ႁဝ်းၸင်ႇလႆႈႁွင်ႉဝႃႈ ၵူၼ်းတႃမွတ်ႇၼႆ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈႁဝ်းဝႃႈၼႆႉ ဢၼ်ႇတ ဢုတေႃး ဢယံ လေႃးၵေႃး ဝႃႈ ၼႂ်းလေႃးၵၶူင်းၵၢင်လူင်ၼႆႉ ပဵၼ်ၵူၼ်းတႃမွတ်ႇလမ်တၼ် ဢမ်ႇႁူႉဢမ်ႇႁၼ်ၵမ်ႈၼမ်ယဝ်ႉၼႆ။ ၼေႃႈ ၵူၼ်းတႃမွတ်ႇၼႆႉ ပုထုသိၼ်ႇၵူၼ်းတႃမွတ်ႇၼႆႉ တႃမွတ်ႇယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢမ်ႇႁၼ်ဢၼ်လူႉ။ ယွၼ်ႉပိူဝ်ႈဢမ်ႇႁၼ်သင်ၵေႃႈ ယွၼ်ႉပိူဝ်ႈဢမ်ႇႁၼ်ဢၼ်လူႉၼႆ။ ၵွပ်ႈပိူဝ်ႈၸိူင်ႉၼႆ ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်း။ သႂ်ႇဢွၼ်ၵၼ်ဝႃႈၸွမ်းထႅင်ႈ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း။ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း။ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း။ သင်ဝႃႈႁူႉၸၵ်းပဵၼ်လူႉၼႆ ၵႃႈၶၼ်ၸွင်ႇတေယႂ်ႇ ယႂ်ႇ။ ၼၢင်းၵိသႃႇၵေႃးတမီႇၼႆႉ ၽြႃးပဵၼ်ၸဝ်ႈႁေႃးပၼ်မၼ်းတြႃးဢၼ်ၼႆႉ။ ဢေႃႈ ပေႃးဝႃႈဢမ်ႇႁူႉဢမ်ႇႁၼ်ပဵၼ်လူႉ ဢႃႇယုႁဝ်း ယူႇထူၼ်ႈ 100 ၼႆၵေႃႈ ဢမ်ႇမီးၵႃႈၶၼ်။ သင်ဝႃႈႁူႉၸၵ်းပဵၼ်လူႉၼႆလႄႈ ဢႃႇယုႁဝ်းၵိုတ်းယူႇ 1 ဝၼ်းၼႆၵေႃႈ ဢၼ်ဝၼ်းၼၼ်ႉ ၽွင်းယၢမ်းႁူႉၼၼ်ႉၼႆႉ ပဵၼ်ၽွင်းယၢမ်းမီးၵႃႈၶၼ်ယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈ ႁဝ်းႁႃ ႁဝ်းလူဝ်ႇလႆႈႁူႉၸၵ်းႁႃႉၼႆ။ ဢၼ်ႁဝ်းႁူႉၸၵ်းပဵၼ်လူႉၼႆၼႆႉ ၼႆႉပဵၼ်ႁၢင်ႈၼႆ ပဵၼ်မၵ်ႉၵသၸ်ႉၸႃႇ။ ပဵၼ်ႁၢင်ႈၵေႃႈ မၵ်ႉၵသၸ်ႉၸႃႇ။ ဢၼ်ပဵၼ်တႃပုထုသိၼ်ႇတႄႉ ၶဝ်ဢမ်ႇႁူႉၸၵ်းပဵၼ်လူႉ။ ၵွပ်ႈပိူဝ်ႈဢမ်ႇႁူႉၸၵ်းပဵၼ်လူႉလႄႈ မၼ်းလူႉၵႂႃႇၼႆၵေႃႈ မႆႈၸႂ်ၸွမ်း။ ၸွင်ႇမႆႈၸႂ်ႁႃႉ ဢမ်ႇမႆႈၸႂ်ႁႃႉ။ မႆႈၸႂ်ၸွမ်း ၶီၸႂ်ၸွမ်း သေလၢႆတႄႉသေလၢႆဝႃႈ။ သင်ဝႃႈႁဝ်းမီးတြႃးယဝ်ႉ ဝႃႈၼႆတႄႉၵေႃႈ ဢေႃႈ မၼ်းပဵၼ်မႃးၵေႃႈ မၼ်းၵိုင်ႇတၼ်းၼႆႉၵူၺ်းယဝ်ႉၼႆ ပိူၼ်ႈမေႃဝႆႉဝၢင်းၸႂ်။ ၸွင်ႇမေႃဝႆႉဝၢင်းၸႂ် မေႃဝႆႉဝၢင်းၸႂ်။ မိူၼ်ၸိူင်ႉႁဝ်းတူၺ်း သထေးလူင်ဢၼႃႇထပိၼ်ႇၼၼ်ႉၼႆႉ ၶူဝ်းၶွင်မၼ်းၵေႃႈမီး ဢၢၼ်ႇၵုတေႇမၼ်း မီးတင်းယႂ်ႇတင်းၼမ်။ ၵူၺ်းၵႃႈ ၵၢမ်ႇဝၼ်းလင်မၼ်း ႁဵတ်းပဵၼ်မႃးလႄႈၼႆႉ သထေးလူင်ဢၼႃႇထပိၼ်ႇၼႆႉ ၽၢၼ်ၵႂႃႇၵမ်းၼိုင်ႈ ၽၢၼ်ၵႂႃႇ။ မၼ်းၽၢၼ်ၵႂႃႇဝႃႈၼႆသေတႃႉၵေႃႈ ၸႂ်မၼ်းလူႉႁႃႉၼႆ မၼ်းလူႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းႁူႉၸၵ်းတြႃး ၵွပ်ႈပိူဝ်ႈမၼ်းမီးဢရိယသၸ်ႉၸႃႇ။ ဢေႃႈ ၶူဝ်းၶွင်ဢၼ်ဝႃႈၼၼ်ႉ ဢမ်ႇမၼ်ႈၵိုမ်းၼႆ ၶဝ်ႁူႉဝႆႉ။ ၵွပ်ႈပိူဝ်ႈၸိူင်ႉၼႆ မၼ်းတိူဝ်ႉၸႂ် ၽၢၼ်ၼႆႉ လႆႈလူႇတၢင်းၽၢၼ်ၼႆၵေႃႈ ၶႅၼ်းပဵၼ်ၵၢၼ်ၵုသူဝ်ႇၼမ်ဢေႃႈ ၶႅၼ်းလႆႈသႂ်ႇၸႂ်ႁႅင်းဢေႃႈ ၶႅၼ်းလႆႈ ဢၼ်ႁဝ်းမီးယူႇလႄႈ ႁဝ်းၸုၼ်ႉလူႇၼၼ်ႉ ပဵၼ်မဵဝ်းၼိုင်ႈ ယဝ်ႉၵေႃႈ ဢၼ်ႁဝ်းဢမ်ႇမီးႁေလႄႈ ႁတ်းလူႇၼၼ်ႉ ဢၼ်ၼႆႉ ၸင်ႇဝႃႈတၢင်းလူႇႁတ်းၼႆၵေႃႈ လႆႈဝႃႈယူႇၼေႃႈ။ ဢၼ်ၼႆႉ မၼ်းၸႂ်လူႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁူႉၸၵ်းသၸ်ႉၸႃႇ။ ယွၼ်ႉပိူဝ်ႈႁူႉၸၵ်းသင်ၵေႃႈ ႁူႉၸၵ်းသၸ်ႉၸႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇႁူႉၸၵ်းသၸ်ႉၸႃႇၼႆတႄႉၵေႃႈ တေမႆႈၸႂ် မိူၼ်ၸိူင်ႉၼၢင်းၵိသႃႇၵေႃးတမီႇၼႆႉၼႆႉ ထိုင်တီႈၵမ်းမၼ်းၼၢင်း ႁူႉၸၵ်းသဵတ်ႈၸႃႇယဝ်ႉၼႆ လုၵ်ႈမၼ်းၼၢင်းတၢႆၵႂႃႇၼႆ တၢင်းမႆႈမၼ်းၵေႃႈ မၼ်းပူတ်းလႆႈယဝ်ႉ။ ၸွင်ႇပူတ်းလႆႈ ဢမ်ႇပူတ်းလႆႈ။ ပူတ်းလႆႈယဝ်ႉ။ မီးတၵႃႇၵေႃႉ လုၵ်ႈယိင်းမၼ်းတၢႆ မၼ်းသေလၢႆၼႃႇ လုၵ်ႈယိင်းဢွၼ်ႇမၼ်းတၢႆ သမ်ႉမႃးထၢမ်မုၼ်ၸဝ်ႈ ၸဝ်ႈ လုၵ်ႈယိင်းၶႃႈ တၢႆႁေ ၵႂႃႇလႂ်ယဝ်ႉၶႃႈ မႃးထၢမ်မုၼ်ၸဝ်ႈ။ မုၼ်ၸဝ်ႈၼၼ်ႉ သမ်ႉပဵၼ်ၵူၼ်းလၢတ်ႈသိုဝ်ႈ ၵဝ်ႁိုဝ်ၵႂႃႇႁူႉၼႆဝႃႈ မဵဝ်းၼႆႉ ၽြႃးရႁၼ်းတႃႇၶဝ်ၵေႃႈ ႁူႉၼႆ။ ၶႃႈယုမ်ႇယမ်ဝႃႈ ၸဝ်ႈႁဝ်းၼႆႉႁူႉဢေႃႈၼႆ။ ႁႃႉ မႂ်းယုမ်ႇယမ်ၸိူင်ႉၼၼ်ႁႃႉ။ ဢေႃႈ ယုမ်ႇယမ်ဝႃႈ ၸဝ်ႈႁဝ်းၼႆႉ တေႁူႉယူႇၼႆ။ ၵဝ်ႁူႉဢေႃႈ။ ပေႃးၼႆ လုၵ်ႈယိင်းၶႃႈတၢႆႁေ ၵႂႃႇမီးလႂ်ဢေႃႈလႃႇ။ မုၼ်ၸဝ်ႈၼၼ်ႉၵေႃႈ မၼ်းၵႂႃႇမီးတီႈပႃႇႁဵဝ်ႈဢေႃႈ ဝႃႈၸိူင်ႉၼႆ။ ၸွင်ႇမႅၼ်ႈ မႅၼ်ႈ။ ၵူၺ်းၵႃႈ ၶိင်းၵေႃႉၼၼ်ႉ မၼ်းလႆႈၸႂ် ၸွင်ႇမၼ်းလႆႈၸႂ် လႆႈၸႂ်။ ဢၼ်ၵေႃႉမုၼ်ၸဝ်ႈလၢတ်ႈၼႆႉ ၸွင်ႇမႅၼ်ႈ မႅၼ်ႈ မႅၼ်ႈ။ လုၵ်ႈယိင်းမၼ်း မၼ်းဝႃႈၸိူင်ႉၼၼ် မၼ်းၵႂႃႇၽင်ဝႆႉၵေႃႈ ႁူႉမီးတီႈပႃႇႁဵဝ်ႈဝႆႉ။ ပေႃးမၼ်းၶိုၼ်းၵႂႃႇၵိူတ်ႇပဵၼ်တၢင်ႇၵေႃႉ ၸွင်ႇတေၸႂ်ႈလုၵ်ႈယိင်းမၼ်းၼေႃႈ။ ၼႆႉ ႁဝ်းဢမ်ႇႁူႉၸၵ်းဢၼ်မၢၼ်ႇမႅၼ်ႈၼႆႉ ႁဝ်းထၢင်ႇဝႃႈပဵၼ်ၶူဝ်းၶွင်ႁဝ်း ဢုတ်ႉသႃႇႁဝ်းၼႆႉ ႁဝ်းၵေႃႈတိတ်းဝႆႉ ၼၼ်ႉ ၼႆႉပဵၼ်ဢၼ်ႁဝ်းဢမ်ႇႁူႉၸၵ်းသဵတ်ႈၸႃႇၼၼ်ႉ။ သင်ဝႃႈႁဝ်းႁူႉၸၵ်းသဵတ်ႈၸႃႇၼႆ ဢေႃႈ မၼ်းတၢႆၵႂႃႇ မိူၼ်ၼင်ႇၼၼ် ၵိသၵေႃးတမီႇၼႆႉ မၼ်းႁူႉ ဢေႃႈ တၢင်းတၢႆၼၼ်ႉၼၼ်ႉ မၼ်းၵပ်းၵၢႆႇႁဝ်းလူင် မၼ်းပေႃးၶႅၼ်ႇၵၼ်ၵႂႃႇယဝ်ႉၼႆ မၼ်းၼင်ႈသေလၢႆႁင်း လုၵ်ႈၸၢႆးမၼ်းတၢႆၼႆႉ ဢဝ်ဝိုတ်ႉဝႅတ်ႉၼႂ်းယုမ်ႇဢေႇ ပွင်ႇၸႂ်တြႃးၵႂႃႇ။ ထၢင်ႇဝႃႈ ၶူဝ်းႁဝ်း မၢင်မဵဝ်းႁဝ်း ထၢင်ႇဝႃႈပဵၼ်ၶူဝ်းႁဝ်း ၶွင်ႁဝ်း ဝႃႈၼႆသေတႃႉၵေႃႈ မၼ်းမီးၼႂ်းမိုဝ်းႁဝ်းၼႆႉၵေႃႈ ၼိုင်ႈၵႅပ်ႉၼိုင်ႈၵမ်းၵူၺ်း မၼ်းယူႇႁိုင် ၸွင်ႇတေယူႇႁိုင်။ ဢၼ်ပဵၼ်ၼွၵ်ႈတူဝ်ႁဝ်းၼႆႉၵေႃႈ ႁဝ်းဢမ်ႇၸႂ်ႈၶွင်ႁဝ်းတႄႉတႄႉ၊ ၼႂ်းတူဝ်ႁဝ်းၼႆႉၵေႃႈ မၼ်းပဵၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈ မၼ်းထုၵ်ႇပဵၼ်ၸိူင်ႉႁိုဝ် မၼ်းပဵၼ်ၵႂႃႇ တူဝ်ႁဝ်းၼႆႉ။ ဢမ်ႇၶႂ်ႈႁႂ်ႈမၼ်းပဵၼ်ၼႆ မၼ်းဢမ်ႇလႆႈ၊ ၸွင်ႇတေလႆႈ။ ႁဝ်းဢမ်ႇၶႂ်ႈထဝ်ႈၼႆ ၸွင်ႇတေလႆႈ၊ ဢမ်ႇၶႂ်ႈၸဵပ်းၼႆ ၸွင်ႇတေလႆႈ၊ ဢမ်ႇၶႂ်ႈတၢႆၼႆ သမ်ႉၸွင်ႇတေလႆႈ။ လႆႈ။ တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်မဵဝ်းလူႉဢဝ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇႁူႉၸၵ်းသဵတ်ႈၸႃႇၼႆႉ မၵ်ႉၵသဵတ်ႈၸႃႇၼႆႉ ႁဝ်းလူဝ်ႇႁူႉၸၵ်းဢၼ်လူႉမၼ်း ၸွမ်းၼင်ႇမၼ်းပဵၼ်ပဵၼ်လူႉလူႉၼၼ်ႉ ႁဝ်းလူဝ်ႇလႆႈႁူႉၸႅင်ႈၼႆႉ။ ႁဝ်းၸင်ႇတေလႆႈႁဵတ်းႁိုဝ်ႁူႉၸႅင်ႈၼႆႉ ယူႇလၢႆလၢႆ ဢမ်ႇႁူႉလႆႈ ၸွင်ႇတေႁူႉလႆႈ။ ႁဝ်းလူဝ်ႇလႆႈထွမ်ႇတြႃး ဢၼ်သြႃႇၸဝ်ႈၶဝ်ႁေႃးၼႆႉ ထွမ်ႇယဝ်ႉဢေႃႈ ဢမ်ႇၵႃး သမ်ႉတေလႆႈမႃးၵျၢင်ႉၵမ်ၽိုၵ်းၸွမ်း မိူၼ်ၼင်ႇယေႃးၵီႇႁဝ်းၶဝ်မႃးၶဝ်ႈၵၢၼ်တြႃး ဝိပသ်သၼႃႇ ၼႂ်းၶၢဝ်းတၢင်း 10 ဝၼ်း 15 ဝၼ်းၼႆႉ မႃးၽိုၵ်းတူၺ်းသင် မႃးတူၺ်းႁႂ်ႈႁၼ်သဵတ်ႈၸႃႇ ႁႂ်ႈႁၼ်သဵတ်ႈၸႃႇဢၼ်လႂ်ၼႆ ႁႂ်ႈမီးပႃးမၵ်ႉၵသဵတ်ႈၸႃႇ ႁႂ်ႈလႆႈႁူႉၸၵ်း ၼိရေႃးထသဵတ်ႈၸႃႇထႅင်ႈၼႆ။ ဢၼ်ႁဝ်းႁူႉဝႆႉတႄႉ မၼ်းပဵၼ်သွင်ဢၼ်ၵူၺ်းဢႃႈ၊ တုၵ်ႉၶသဵတ်ႈၸႃႇႁေ သမုတယသဵတ်ႈၸႃႇ သွင်ဢၼ်ၼႆႉတႄႉ ႁူႉမႃး ၵူႈၸၢတ်ႈၵူႈၽဝၵူႈပၢၼ်။ ဢၼ်ႁဝ်းဢမ်ႇပႆႇႁူႉဝႆႉလႄႈ လႆႈၶၢၼ်ၸႂ်ၵွပ်ႈမၼ်းၼၼ်ႉၼႆ ယွၼ်ႉပိူဝ်ႈႁဝ်းဢမ်ႇပႆႇမီးမၵ်ႉၵသဵတ်ႈၸႃႇ ႁဝ်းဢမ်ႇပႆႇထိုင်ၼိရေႃးထသဵတ်ႈၸႃႇလႄႈ ႁဝ်းၸင်ႇလႆႈဝႃႈ တုၵ်ႉယၢၵ်ႈၶၢၼ်ၸႂ်ယူႇၼႆ။ ၸၢတ်ႈၼႆႉ ပၢၼ်ၼႆႉတႄႉ ၵၢမ်ႇၵုသူဝ်ႇဝၼ်းလင်ႁဝ်း ႁွပ်ႇႁွင်ႈယုၵ်ႉယွင်ႈမႃးဢေႃႈ လႆႈမႃးပဵၼ်ၵူၼ်း လႆႈႁူပ်ႉထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယဝ်ႉၼႆ။ ၸိူဝ်းသူၵေႃႈဝႃႈ ဢမ်ႇလႆႈ ႁႂ်ႈပေႃးလႆႈၼၼ်ႉၼႆ ၼႂ်းၵႃႈသဵတ်ႈၸႃႇၵိုတ်းထႅင်ႈသွင်ဢၼ်ၼၼ်ႉ လူဝ်ႇလႆႈၶတ်းၸႂ်။ တေလႆႈၶတ်းၸႂ်ဢၼ်လႂ်ဢၼ်တၢင်းၼႆ တေလႆႈၶတ်းၸႂ်ႁႂ်ႈပဵၼ်မၵ်ႉၵသဵတ်ႈၸႃႇဢၼ်တၢင်း။ တေလႆႈၶတ်းၸႂ်ႁႂ်ႈပဵၼ်ဢၼ်လႂ်ဢၼ်တၢင်း မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ တေလႆႈႁူႉဢီႈသင်ၼႆ တေလႆႈႁူႉပဵၼ်လူႉ။ တေလႆႈႁူႉသင်ၵေႃႈ တေလႆႈႁူႉၸၵ်းဢၼိၸ်ႉၸ ပဵၼ်လူႉၼႆ။ ႁူႉၼႂ်းတူဝ်ႁဝ်းၼႆႉဢွၼ်တၢင်းၼႆ တေလႆႈႁူႉၵႃႈလႂ်ဢွၼ်တၢင်းၵေႃႈ ႁူႉၼႂ်းတူဝ်ႁဝ်းဢွၼ်တၢင်း။ တီႈတႅမ်ႇသုတ်းမၼ်း တေလႆႈသတိ ႁႂ်ႈပႂ်ႉတူၺ်း လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ၊ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ ၸွင်ႇမၼ်းမၼ်ႈၵိုမ်း။ ႁုတ်းၶဝ်ႈၵႂႃႇယဝ်ႉၼႆ လူႉပႅတ်ႈယဝ်ႉ ၸွင်ႇလူႉဢမ်ႇလူႉ။ သမ်ႉၶိုၼ်းတိုင်ႉဢွၵ်ႇမႃးယဝ်ႉ ဢၼ်ဢွၵ်ႇၼၼ်ႉၼႆႉ ၸွင်ႇယူႇႁိုင်။ သမ်ႉၶိုၼ်းလူႉၵႂႃႇယဝ်ႉ သမ်ႉၶိုၼ်းပဵၼ်ထႅင်ႈဢၼ်ၶဝ်ႈ သမ်ႉၶိုၼ်းပဵၼ်ထႅင်ႈဢၼ်ဢွၵ်ႇၼႆ။ ၸႂ်ႁဝ်းၵေႃႈ တေႃႇမိူၼ်ၼၼ်ၼေႃႈ ဢမ်ႇၸႂ်ႈဝႃႈလူမ်းၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇၼႆၼႆ ယူႇလၢႆလၢႆ မၼ်းပဵၼ်မႃး ဢမ်ႇၸႂ်ႈ။ ၸႂ်ႁဝ်းတိုၵ်းသူၼ်းၵေႃႈ ၸႂ်ႁဝ်းဢၼ်ၸႂ်ႉၶဝ်ႈၸႂ်ႉဢွၵ်ႇၼၼ်ႉၼႆၵေႃႈ မၼ်းၵေႃႈလူႉ ၸွင်ႇလူႉဢမ်ႇလူႉ။ ယေႃးၵီႇၶဝ်ၵေႃႈ ထူၺ်ႈၸႂ်ႁဝ်း ထူၺ်ႈဝႆႉ ႁႂ်ႈၵၼ်ႈဝႆႉၼႆ ၸွင်ႇယူႇလႆႈ။ ယူႇၵမ်းမႃး ၶႂ်ႈတိုင်ႈဢွၵ်ႇဢႃႈ ၸွင်ႇၶႂ်ႈဢွၵ်ႇ။ ၸႂ်ၶႂ်ႈဢွၵ်ႇၼၼ်ႉၵေႃႈ တိုင်ႈဢွၵ်ႇဢဝ်ၼႆ ၸႂ်ၶႂ်ႈတိုင်ႈဢွၵ်ႇၼၼ်ႉၵေႃႈ ႁၢႆၵႂႃႇယဝ်ႉ ၸွင်ႇႁၢႆဢမ်ႇႁၢႆ။ သမ်ႉၶိုၼ်းၵၼ်ႈဝႆႉ ၸွင်ႇတေၵၼ်ႈလႆႈ၊ သမ်ႉၶိုၼ်းၶႂ်ႈပဵၼ်ၸႂ်သုတ်ႇၶဝ်ႈ ၸွင်ႇပဵၼ်၊ ၶိုၼ်းပဵၼ်ထႅင်ႈၸႂ်သုတ်ႇၶဝ်ႈ ႁဵတ်းၼႆ။ ဢၼ်ၼႆႉ ႁဝ်းႁဵတ်းႁိုင်မႃးၼႆႉ မၼ်းပဵၼ်ဝသီႇပေႃႇၵႂႃႇ ႁဝ်းဢမ်ႇသတိၼိူဝ်မၼ်းဢႃႈ။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၵူၼ်းယၢမ်ႈပေႃႉလိၵ်ႈၸိူဝ်းၼၼ်ႉ ၼေႃႈ၊ မိူၼ်ၸိူင်ႉၵူၼ်းယၢမ်ႈလဵၼ်ႈၶွမ်ႇပိဝ်ႇတႃႇၸိူဝ်းၼၼ်ႉ မိုဝ်းၶဝ်ၼႆႉ မၼ်းမႅၼ်ႈၵႂႃႇႁင်းၶေႃမၼ်းဢႃႈ။ ဢၼ်ႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉၵေႃႈ မၼ်းပဵၼ်ၵႂႃႇႁင်းၵူၺ်းမၼ်းဢႃႈ။ ႁဝ်းဢမ်ႇပႃး ႁဝ်းထၢင်ႇဝႃႈ ၸႂ်ႁဝ်းဢမ်ႇတိုၵ်းသူၼ်းၼႆသေတႃႉၵေႃႈ တႄႉတႄႉ ၸႂ်ႁဝ်းၼၼ်ႉ မၼ်းၽႂ်းၼႃႇ မၼ်းတိုၵ်းသူၼ်းၵႂႃႇႁင်းၵူၺ်းမၼ်း။ မိူၼ်ၸိူင်ႉၵူၼ်းလဵၼ်ႈၶွမ်ႇပိဝ်ႇတႃႇ ၶဝ်ယိပ်းၶီးပွတ်ႉၶဝ်ၼၼ်ႉၼႆ မိုဝ်းၶဝ်ၼၼ်ႉ တေၵႂႃႇသႂ်ႇတူဝ် A B C ၼႆႉ မၼ်းၵႂႃႇႁင်းၵူၺ်းမၼ်းၼႃႇ။ ၸိုဝ်ႈဝႃႈ မိူဝ်ႈႁဝ်းပႆႇႁူႉၼၼ်ႉတႄႉ ႁဝ်းလႆႈသတိႁဵၼ်း ၵႂႃႇၼဵၵ်းဢဝ် ၼႆႉပဵၼ်တူဝ်ၼႆႉ ၼႆႉပဵၼ်တူဝ်ၼႆႉ ဝႃႈၸိူင်ႉၼႆသေတႃႉ ပေႃးႁူႉမႃးယဝ်ႉၼႆ မိုဝ်းၼႆႉ မၼ်းလွႆႈၵႂႃႇႁင်းၵူၺ်းမၼ်းၼႃႇ ၸွင်ႇလွႆႈ ဢမ်ႇလွႆႈ။ ဢၼ်ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼႆႉၵေႃႈ ႁဝ်းၵေႃႈလွႆႈပႅတ်ႈႁိုင်ၼႃႇၼေႃႈၼႃႇ။ ၸဵမ်မိူဝ်ႈႁဝ်းလဵၵ်ႉလဵၵ်ႉ ႁဝ်းၵေႃႈလွႆႈမႃး။ တႄႇဝႃႈ ႁဝ်းၶိုၼ်းမႃးၽိုၵ်းႁဵတ်းၵၢၼ်တြႃးၼႆႉ ႁဝ်းၶိုၼ်းမႃးသတိႁေ ဢေႃႈ ဢဝ်တူၺ်း ၶဝ်ႈဢဝ် ဢွၵ်ႇဢဝ်ၼႆႉ ၽွင်းမိူဝ်ႈၶဝ်ႈၼၼ်ႉ မိူဝ်ႈတေၶဝ်ႈၼၼ်ႉ ဢေႃႈ ပဵၼ်ၸႂ်ၶႂ်ႈထူၺ်ႈၶဝ်ႈ ၸႂ်ၶႂ်ႈထူၺ်ႈဢွၵ်ႇၼႆႉ ၸႂ်သွင်သဵၼ်ႈၼႆႉၵေႃႈ ၼိုင်ႈၵမ်း ပဵၼ်ၼိုင်ႈမဵဝ်းၼႆႉ မၼ်းမၼ်ႈၵိုမ်းၼႆႉ ၸွင်ႇမၼ်ႈၵိုမ်းႁိုဝ် မၼ်ႈၵိုမ်း။ ၵမ်းၼႆႉ တူဝ်ၶၼ်ႇထႃႇႁဝ်း ႁဝ်းမႃးတူၺ်းၼႆႉ ၼႆႉၵေႃႈ မၼ်ႈၵိုမ်းၼင်ႇၵဝ်ႇ ၼိုင်ႈၵမ်းပဵၼ်ၼိုင်ႈမဵဝ်း။ ယၢင်ႇၼင်ႇၸဝ်ႈၶဝ်ၸႂ်ႉ ယေႃးၵီႇၶဝ် ၼင်ႈငွမ်ၶုပ်ႉၶဝ်ႇ ၼင်ႈၵွင်ယွင်ဝႆႉၼၼ်ႉၼႆႉ ၽႃႇတိၼ်ႁဝ်းၼၼ်ႉ ၼဵတ်းၼဵတ်းသၢၼ်ႇသၢၼ်ႇၼႆႉ ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်း။ ဢၼ်ၼႆႉ ဢၼ်ႁဝ်းႁူႉၸၵ်းဢၼ်ၼႆႉၼႆႉ လွင်ႈဝႃႈမၼ်းမၼ်ႈၵိုမ်း ႁဝ်းႁူႉၸၵ်း လွင်ႈပဵၼ်ပဵၼ်လူႉလူႉၼႆႉ ပဵၼ်ၽႂ်လူႉၽႂ် ဢၼ်ႁဝ်းႁူႉၸၵ်းဢၼ်ၼႆႉၼႆႉ ၼႆႉပဵၼ်သင် လွင်ႈဝႃႈမၼ်ႈၵိုမ်း ဢၼ်ႁဝ်းႁူႉၸၵ်းၼႆႉၼႆႉ ၼႆႉပဵၼ်မၵ်ႉၵသၸ်ႉၸႃႇ ပဵၼ်ၼင်ႇၵေႃႈ မၵ်ႉၵသၸ်ႉၸႃႇ။ ပေႃးဝႃႈႁဝ်းမီးႁူႉၸၵ်းဝႃႈ ဢေႃႈ ၼႆႉ တုၵ်ႉၶသၸ်ႉၸႃႇၼႆႉၼေႃႈ ဢၼ်ပဵၼ်ႁဝ်းႁူႉၸၵ်းမၼ်းၼေႃႈ မၼ်းၵိုမ်းလူင်ၼႆၼႆႉ ပေႃးဝႃႈႁဝ်းႁူႉၸၵ်းဝႃႈ ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်းၼႆ ဢေႃႈ မၼ်းလူႉမၼ်းလႅဝ်ၵႂႃႇၼႆၵေႃႈ ၸႂ်ႁဝ်းၵေႃႈ ႁဝ်းပေႉၸႂ်မႃး ၸွင်ႇလႆႈပေႉၸႂ်ႁိုဝ်။ ဢေႃႈ မၼ်းတိုၼ်းမၼ်ႈၵိုမ်းဝႆႉလူး ႁဝ်းတိုၼ်းႁူႉဝႆႉတဵမ်ပိုင်ႈၼၼ်ႉလႄႈ မၼ်းလူႉလႅဝ်ၵႂႃႇၼႆၵေႃႈ ႁဝ်းဢမ်ႇတိူဝ်ႉၸႂ်ယဝ်ႉ။ ဢၼ်ႁဝ်းဢမ်ႇတိူဝ်ႉၸႂ်ၼႆၼႆႉ တၢင်းမႆႈၸႂ်ၼၼ်ႉ မၼ်းမီးၼႆႉ ၸွင်ႇတေမီးဝႃႈႁိုဝ်။ မီးယဝ်ႉ။ ဢၼ်မီးၼၼ်ႉၼႆႉ ပဵၼ်သင်ၼႆ ပဵၼ်ၸႂ်ၵတ်းယဵၼ်ဝႃႈ။ ပဵၼ်ၸႂ်သင်ၵေႃႈ ၸႂ်ၵတ်းယဵၼ်။ ပေႃးပဵၼ်ၸႂ်ၵတ်းယဵၼ် ဢၼ်ၸႂ်ယဵၼ်ၼၼ်ႉ ပဵၼ်သင်ၼႆ ပဵၼ်ၼိရေႃးထသၸ်ႉၸႃႇ။ ပဵၼ်သၸ်ႉၸႃႇဢၼ်လႂ်ၵေႃႈ ၼိရေႃးထသၸ်ႉၸႃႇ။ ပိူင်လူင်မၼ်းတႄႉ ႁဝ်းတေလႆႈႁႃဢၼ်လႂ်ဢွၼ်တၢင်းၼႆ တေလႆႈႁႃမၵ်ႉၵသၸ်ႉၸႃႇဢွၼ်တၢင်း။ တေလႆႈႁႃဢၼ်လႂ်ဢွၼ်တၢင်း မၵ်ႉၵသၸ်ႉၸႃႇဢွၼ်တၢင်း။ ပေႃးႁဝ်းႁူႉတြႃးၼႂ်းတူဝ်ႁဝ်းယဝ်ႉ ႁဝ်းပွင်ႇၸႅင်ႈယဝ်ႉၼႆလႄႈ တၢင်ႇၸိူဝ်ႉတၢင်ႇပိူင်ပဵၼ်မႃးၼႆၵေႃႈ ဢေႃႈ ၼႆႉမၼ်းပဵၼ်ၸွမ်းၽိင်ႈထုင်းမၼ်းၵူၺ်း မၼ်းၵိုမ်းလူင်ၼႆ ၵမ်းလိုၼ်းမႃး တူဝ်ၶၼ်ႇထႃႇႁဝ်းၼႆႉ တေလူႉတေလႅဝ်ၼႆၵေႃႈ မဵဝ်းလူႉမဵဝ်းလႅဝ်ယဝ်ႉၼႆ ႁဝ်းတေပေႉၸႂ်။ ၵွပ်ႈပိူဝ်ႈသင်ႁဝ်းပေႉၸႂ် ၵွပ်ႈပိူဝ်ႈႁဝ်းႁူႉၸၵ်းဢရိယသၸ်ႉၸႃႇ ႁဝ်းႁူႉၸၵ်းတိုၼ်းမၼ်းဢဝ် လွင်ႈဝႃႈမၼ်းမၼ်ႈၵိုမ်းၼႃႇ ႁဝ်းမီးမၵ်ႉၵသၸ်ႉၸႃႇ ႁဝ်းႁူႉၸၵ်းလွင်ႈလူႉမၼ်းဢဝ်ၼႆလႄႈ ႁဝ်းၵေႃႈ ၸႂ်ႁဝ်းၼႆႉ မၼ်းပိူင်ႈဢဝ် ၸႂ်ႁဝ်းၵေႃႈလႆႈၵတ်းယဵၼ်။ ဢၼ်ဝႃႈၸႂ်ႁဝ်းလႆႈၵတ်းယဵၼ်ၼၼ်ႉ ပဵၼ်သင်ၼႆ ပဵၼ်ၼိရေႃးထသၸ်ႉၸႃႇ။ ပဵၼ်သၸ်ႉၸႃႇဢၼ်လႂ်ၵေႃႈ ၼိရေႃးထသၸ်ႉၸႃႇ။ ၸင်ႇဝႃႈ ပဵၼ်လူႉ ႁူႉၸႅင်ႈ ႁႅင်ႈၺူတ်ႈ မူတ်းယဵၼ်ၼႆ။ ပဵၼ်လူႉၼႆႉ ပဵၼ်တုၵ်ႉၶသၸ်ႉၸႃႇ၊ ႁူႉၸႅင်ႈၼႆႉ ပဵၼ်မၵ်ႉၵသၸ်ႉၸႃႇ၊ ႁႅင်ႈၺူတ်ႈၼႆႉ ပဵၼ်သမုတယသၸ်ႉၸႃႇ၊ မူတ်းယဵၼ်ၼႆႉ ပဵၼ်ၼိရေႃးထသၸ်ႉၸႃႇၼႆ။ ၸင်ႇဝႃႈ ႁဝ်းမႃးၶတ်းၸႂ်ၵၢၼ်တြႃး ယၢမ်းလဵဝ်ၼႆႉၼႆ ယေႃးၵီႇႁဝ်းၶဝ် တေလႆႈၽႄႈတိူၼ်းဢီႈသင်ၼႆ တေလႆႈၽႄႈတိူၼ်းမၵ်ႉၵသၸ်ႉၸႃႇၼႆႉ ၼမ်ၼမ်ၼႆ။ တေလႆႈၽႄႈတိူၼ်းဢီႈသင်ၼမ်ၼမ်ၵေႃႈ ပေႃးဝႃႈမၵ်ႉၵသၸ်ႉၸႃႇႁဝ်း ပဵၼ်ဝိပသ်သၼႃႇမၵ်ႉယဝ်ႉၼႆ မၼ်းတေၶဝ်ႈၸူးလေႃးၵုတ်ႉတရႃႇမၵ်ႉ ပေႃးၼႆၸိုင် ဢၼ်ၼၼ်ႉၼႆႉ တေတႅပ်းပုတ်းပႅတ်ႈၵိလေႇသႃႇႁေ တၼ်ႇႁႃႇတေမူတ်းယဵၼ်ၼႆ တၼ်ႇႁႃႇၼိရေႃးထေႃးၼိပ်ႉပၢၼ်ႇၼၼ်ႉ ဢၼ်ပဵၼ်ၼိရေႃးထၼၼ်ႉ ၼိရေႃးထသၸ်ႉၸႃႇၼၼ်ႉ ႁဝ်းၸင်ႇတေလႆႈႁွတ်ႈ ၸင်ႇဝႃႈ ႁူႉၸၵ်းသၸ်ႉၸႃႇသီႇပိူင်ၼႆႉ သၸ်ႉၸႃႇဢရိယႃႇၶဝ်ၸဝ်ႈၼႆႉ ၶဝ်ႈပဵၼ်မင်ႇၵလႃႇတြႃးယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈဝႃႈ ႁႂ်ႈပေႃးပဵၼ်မင်ႇၵလႃႇတြႃး ႁႂ်ႈပေႃးႁူႉၸၵ်းသၸ်ႉၸႃႇသီႇပိူင်ၼၼ်ႉၼႆ ႁဝ်းလူဝ်ႇလႆႈသိုပ်ႇၽႄႈထႅင်ႈ မၵ်ႉၵသၸ်ႉၸႃႇၼႆ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ၵႂႃႇ ၼႂ်းၵႃႈၶၢဝ်းတၢင်း 15 ဝၼ်းၼႆႉၼႆ ၶိုဝ်းယေႃးၵီႇႁဝ်းၶဝ် ႁႂ်ႈလႆႈပူၼ်ႉၸၢတ်ႈပုထုဇဉ်ၼႆႉ ႁႂ်ႈလႆႈႁူႉႁၼ်သၸ်ႉၸႃႇ ဢၼ်ဢရိယႃႇၶဝ်ၸဝ်ႈႁူႉႁၼ် ဢၼ်ပဵၼ်မၵ်ႉၵသၸ်ႉၸႃႇလႄႈ တင်းၼိရေႃးထသၸ်ႉၸႃႇၼၼ်ႉၼႆ ႁႂ်ႈလႆႈႁူႉႁၼ်ထႅင်ႈ ၵၼ်ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတႃႇပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီ သိမ်ႇသၢင် သိမ်ႇသတ်း သိမ်ႇၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း တိင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီ သိမ်ႇသၢင် သိမ်ႇသတ်း သိမ်ႇၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း တိင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီ သိမ်ႇသၢင် သိမ်ႇသတ်း သိမ်ႇၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း တိင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhantu, āyu vaṇṇo sukhaṃ balaṃ.